ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 ဝၼ်း လိူၼ်ထူၼ်ႈ 2 ပီ 2026 ၼႆၶႃႈ။ ပီတႆးႁဝ်းၶႃႈ 2124 လိူၼ် 3 လွင်ႈ 11 ၶမ်ႈ ပဵၼ်ဝၼ်းသုၵ်းၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ ၶမ်ႈၼႆႉၵေႃႈ မီးၶၢဝ်ႇငၢဝ်း ၽၢႆႇတၢင်းၵၢၼ်ဝၢၼ်ႈၵၢၼ်မိူင်းထႆးႁဝ်းၶဝ်ၶႃႈၼေႃႈ ပိူၼ်ႈၵေႃႈႁဵတ်းပၢင်လိူၵ်ႈတင်ႈမႃး ပိၼ်ႇပႅင်းလႅၵ်ႈလၢႆႈမႃး ၶႃႈႁဝ်းၵေႃႈ ဢၼ်တီႈလီသူၼ်ၸႂ်ၵေႃႈ ပေႃႇမႃးထႅင်ႈၼိုင်ႈၽၵ်ႉၵၢၼ်မိူင်းၶႃႈၼေႃႈ။ ၵမ်းၼိုင်ႈ ၶႃႈႁဝ်းၵေႃႈတေမႃး တေႃႇတႆႇၶႆႈလႄႇ မွၵ်ႇလၢတ်ႈပၼ်ပီႈၼွင်ႉႁဝ်းၶဝ်ယူႇၼႆၶႃႈၼေႃႈ။ ၽၵ်ႉၵၢၼ်မိူင်းဢၼ်လႂ် ယဝ်ႉၵေႃႈ ၼယူဝ်းပၢႆးမၼ်းမီးသင်ၼႆၶႃႈၼေႃႈ၊ ပေႃႇလသီႇမၼ်းမီးသင်ၼႆ ၵမ်းၼိုင်ႈ ၶႃႈႁဝ်းတေမႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၵွၼ်ႇဢွၼ်တၢင်း ၶႃႈႁဝ်းတေလၢတ်ႈၶၢဝ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းၶွင်မိူင်းထႆးၶႃႈၼေႃႈ။ တေမႃးလၢတ်ႈၼႄပီႈၼွင်ႉႁဝ်းၶဝ်ဢိတ်းၼိုင်ႈ ၼႆၵေႃႈမီး ပီႈသၢင်ႇဝီႉၼႆၶႃႈၼေႃႈ၊ ဢႃႇယုတႄႉၵေႃႈ 65 ပီယဝ်ႉၶႃႈၼေႃႈ၊ ပဵၼ်လုင်းဝီႉယဝ်ႉၶႃႈၼေႃႈ။ ပေႃႈလုင်းဝီႉႁဝ်းၶႃႈၶႃႈၼေႃႈ၊ ၸႃႇတိ တီႈၵိူတ်ႇၼႆၶႃႈၼေႃႈ၊ ဝၢၼ်ႈတိုဝ်ႉတၢတ်ႇ ၼမ်ႉမွင်ၼႆၶႃႈၼေႃႈ၊ ဝၢၼ်ႈတိုဝ်ႉတၢတ်ႇၼမ်ႉမွင် ဢိူင်ႇမိူင်းၼွင်ၼႆၶႃႈ။ ၽၢၵ်ႇထိုင်ပီႈဢၢႆႈလႄႈ သၢင်ႇၼႃႇရိင်ႇ သၢင်ႇဝုၼ်ႇၼႃႉၼႆၶႃႈၼေႃႈ၊ သၢင်ႇၼၼ်ႇတႃႉၼႆၶႃႈၼေႃႈ။ ပီႈဢၢႆႈၼႆႉမီးသၢမ်ၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ၸိုဝ်ႈလုၵ်ႈၶႃႈၼေႃႈ၊ လုၵ်ႈၼႆႉ ၸၢႆးသူႉၼၼ်ႇတႃႉ၊ လုၵ်ႈယိင်း ၼၢင်းလၢဝ်ၶမ်းၼႆၶႃႈၼေႃႈ၊ ၼၢင်းသီႇၼႆ လုၵ်ႈယိင်းၵေႃႈမီးယူႇသၢမ်ၵေႃႉၼႆၶႃႈၼေႃႈ။ ဢမ်ႇလႆႈတိတ်းတေႃႇၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉၼႆၶႃႈၼေႃႈ၊ ၸဵမ်မိူဝ်ႈပၢၼ်ၸဝ်ႈၶုၼ်သႃႇၶႃႈၼေႃႈ။ ဢၼ်ၼႆႉၵေႃႈ သၢင်ႇဝီႉႁဝ်းၶႃႈ မႃးႁဵတ်းသိုၵ်းမိူဝ်ႈပၢၼ်ၸဝ်ႈၶုၼ်သႃႇၶႃႈၼေႃႈ။ ဝၢႆးႁေ ၸဝ်ႈၶုၼ်သႃႇဝၢင်းၶိူင်ႈယဝ်ႉၼႆၵေႃႈ ဢမ်ႇႁူႉဝႃႈတေၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ လႆႈၶဝ်ႈမႃးမိူင်းထႆးၼႆၶႃႈၼေႃႈ။ မႃးမိူင်းထႆး မိူဝ်ႈလဵဝ်ၵေႃႈ မႃးယူႇတၢင်းသၼ်ၵမ်ႇပႅင်းၼႆၶႃႈၼေႃႈ။ တၢင်းၼွင်တၢင်းလင်ၵေႃႈ ဢမ်ႇလႆႈပဵၼ်မိူဝ်းၼႆၶႃႈၼေႃႈ၊ ဢၢင်ႈမိူဝ်းပွၵ်ႈၼိုင်ႈၼႆၶႃႈၼေႃႈ။ မိူဝ်းၽႅဝ်ၽၢႆႇပုၼ်ႉၶူင်းယဝ်ႉ သမ်ႉၶိုၼ်းၺႃးၵူၼ်းတၢင်းမိူင်းၶဝ် လုၵ်ႉမိူင်းပုၼ်ႉမႃးမိူင်းထႆးဝႃႈ မိူင်းႁဝ်းၼႆႉ မိူဝ်ႈလဵဝ်မၼ်းသုၵ်ႉသၢင်ႈၼႃႇ ယႃႇပေပွၵ်ႈမိူဝ်းလႃႈ။ ပေႃးမိူဝ်းၼႆၵေႃႈ တေၺႃးလွင်ႈမၢၼ်ႈတီႉမၢၼ်ႈၺွပ်း ႁၢပ်ႇၶျေႃးၸိူင်ႉၼၼ်ၸိူင်ႉၼႆၼႆ ယဝ်ႉၵေႃႈ လုင်းသၢင်ႇဝီႉၼႆႉၵေႃႈ ဢမ်ႇပဵၼ်ပွၵ်ႈမိူဝ်းၶိုၼ်းမိူင်းႁဝ်းၼႆၶႃႈၼေႃႈ၊ ၶိုၼ်းၶဝ်ႈမႃးမိူင်းထႆး။ မိူဝ်ႈလဵဝ်ၼႆႉ မႃးယူႇတၢင်းသၼ်ၵမ်ႇပႅင်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်လႆႈမႃးတႄႇထႅင်ႈၼႃႈႁေႃတေႃႇႁိူၼ်းထႅင်ႈၵေႃႉၼိုင်ႈၼႆၶႃႈၼေႃႈ၊ မီးလုၵ်ႈၸွမ်းၵၼ်ထႅင်ႈၼိုင်ႈၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၸၢႆးၽၢၵ်ႇတွၼ်ႈထိုင် ဢၼ်ၵေႃႉပဵၼ်ပီႈဢၢႆႈမၼ်း ယူႇတၢင်းမိူင်းၼွင်ၶႃႈၼေႃႈ။ ၸႃႇတိဝၢၼ်ႈမိူင်းၼွင် ဢေႃႈ ၸႃႇတိမိူင်းၼွင် ဝၢၼ်ႈတိုဝ်ႉတၢတ်ႇၼမ်ႉမွင် ဢိူင်ႇမိူင်းၼွင်ၼႆၶႃႈၼေႃႈ။ ၸိုဝ်ႈပီႈဢၢႆႈမၼ်းႁွင်ႉဝႃႈ တႃႇၼိုင်ႈၵေႃႉၼႆႉ သၢင်ႇၼႃႇရိင်ႇၼႆၶႃႈၼေႃႈ၊ ထႅင်ႈၵေႃႉၼိုင်ႈ သၢင်ႇဝုၼ်ႇၼႃႉ၊ ထႅင်ႈၵေႃႉၼိုင်ႈၵေႃႈ သၢင်ႇၼၼ်ႇတႃႉၼႆၶႃႈၼေႃႈ။ ပီႈဢၢႆႈမီးသၢမ်ၵေႃႉၶႃႈၼေႃႈ။ ယဝ်ႉၵေႃႈ တေမီးလုၵ်ႈသၢမ်ၵေႃႉၼႆၶႃႈၼေႃႈ။ လုၵ်ႈၸၢႆးၵေႃႉထီႉၼိုင်ႈၼႆႉ ပဵၼ်ၸၢႆးသူႉၼၼ်ႇတႃႉၼႆၶႃႈ။ လုၵ်ႈယိင်းၵေႃႉထီႉသွင်ၼႆႉ ၼၢင်းလၢဝ်ၶမ်းၼႆၶႃႈ။ ယဝ်ႉၵေႃႈ ၵေႃႉထီႉသၢမ်ၼႆႉ ႁွင်ႉဝႃႈ ၼၢင်းသီႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈၵပ်းသိုပ်ႇတိတ်းတေႃႇႁႃၵၼ်သေပွၵ်ႈၼႆ ၼႆႉၵေႃႈ တိတ်းတေႃႇမႃးတၢင်းၶႃႈ ၸၢႆးၶမ်းလၢဝ် ႁႂ်ႈပိုၼ်ၽၢဝ်ႇပၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ လႆႈႁူႉလႆႈယိၼ်းယဝ်ႉၼႆၶႃႈၼေႃႈ ႁႂ်ႈထူဝ်းမႃး ပိူဝ်းထူဝ်း 0635204882 ၼႆၶႃႈ။ 0635204882 ၼႆၶႃႈၼေႃႈ။ ၼႆႉပဵၼ်ပိူဝ်းလုင်းသၢင်ႇဝီႉၼႆၶႃႈ။ 0635204882 ၼႆ မိူဝ်ႈလဵဝ် လုင်းသၢင်ႇဝီႉႁဝ်းၶႃႈၵေႃႈ ယူႇတီႈသၼ်ၵမ်ႇပႅင်း ၵဵင်းမႂ်ႇၼႆႉၼႆၶႃႈၼေႃႈ။ သၼ်ၵမ်ႇပႅင်းၼႆႉ ပဵၼ်ထႅင်ႈဢမ်းၽိူဝ်းႁင်းမၼ်းၶႃႈၼေႃႈ၊ ပဵၼ်ထႅင်ႈၸႄႈဝဵင်းၼိုင်ႈႁင်းမၼ်း၊ ၵူၺ်းၵႃႈ မၼ်းၸပ်းၵၼ်တင်းဝဵင်းၵဵင်းမႂ်ႇၶႃႈၼေႃႈ။ ၼႆႉၵေႃႈ ၶုၵ်းၸႂ်လႆႈၼႃႇၼႆၶႃႈ။ ဢၼ်ပဵၼ်ပီႈဢၢႆႈ ယူႇတၢင်းၼွၵ်ႈတၢင်းလင်လႄႈ လုၵ်ႈယိင်းလုၵ်ႈၸၢႆးၶႃႈၼေႃႈ၊ ဢမ်ႇလႆႈယိၼ်းၶၢဝ်ႇယိၼ်းငၢဝ်းၵၼ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ဢမ်ႇလႆႈယိၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ လႆႈႁူႉလႆႈယိၼ်းယဝ်ႉၼႆၵေႃႈ ထူဝ်းမႃးႁႃၸွမ်းၼင်ႇပိူဝ်းထူဝ်းၶႃႈႁဝ်း ၸၢႆးၶမ်းလၢဝ် လႆႈပၼ်ဝႆႉၼႆၼႆၶႃႈၼေႃႈ။ ၼႆႉၵေႃႈ ပဵၼ်တီႈလီမွင်ၸႂ်ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ မိူဝ်ႈပၢၼ်ၸဝ်ႈၶုၼ်သႃႇဝၢင်းၶိူင်ႈၼႆႉၼႃႇ ဝႃႈၼမ်သိုၵ်းတႆးႁဝ်းၶႃႈၼႆၶႃႈၼႃႇ။ ဢၼ်မၢၼ်ႈတၢင်ႇၵႃးလူင် ၵႃးႁူၵ်းလေႃႉ ၵႃး 10 လေႃႉၼႆႉ လုၵ်ႉတၢင်းလွႆလၢင်း မိူင်းတုမ် မိူင်းၵၢၼ်း မိူဝ်းၵႂႃႇတၢင်းမိူင်းပၼ်ႇၼႆႉ ၼမ်ၼႃႇၶႃႈ။ ဢမ်ႇဝႃႈတႄႉၵၢင်ဝၼ်း ဢမ်ႇဝႃႈၵၢင်ၶိုၼ်းၶႃႈၼေႃႈ သဵင်ၵႃးလူင်ၼႆႉ မေႃဢိုဝ် တင်းဝၼ်းတင်းဝၼ်းၶႃႈၼေႃႈ။ သဵင်သိုၵ်းတႆးႁဝ်းၶႃႈၼႆႉ ႁုၼ်ႉႁၢဝ်ႈႁၢဝ်ႈၶႃႈၼႃႇ ႁုၼ်ႉပေႃးႁိဝ်ႉႁိဝ်ႉၶႃႈၼႃႇ။ ၼႆႉၵေႃႈပဵၼ်လုၵ်ႈၽႂ်လၢင်းၽႂ် ဢမ်ႇႁူႉၶႃႈၼေႃႈ။ ၵမ်ႈၽွင်ႈၵေႃႈ ပိူၼ်ႈဢဝ် ပေႃးပဵၼ်ၵူၼ်းတၢင်းမိူင်းၵိုင်ၵေႃႈ မိူဝ်းပွႆႇတၢင်းမိူင်းၵိုင်လၢႆးၶႃႈ ၶႃႈယူႇၼေႃႈ။ ပေႃးပဵၼ်ၵူၼ်းတၢင်းမိူင်းပၼ်ႇ လၢင်းၶိူဝ်းမိူင်းၼၢႆးၼႆၵေႃႈ မိူဝ်းပွႆႇတၢင်းမိူင်းပၼ်ႇမိူင်းၼၢႆး ႁဵတ်းၼႆၶႃႈယူႇၼေႃႈ။ ၵမ်ႈၽွင်ႈၵေႃႈ ၵႂႃႇတူၵ်းတၢင်းမူႇၸေႊ ၼမ်ႉၶမ်းၸိူဝ်းပုၼ်ႉၶႃႈလူးၼႃႇ ၵေႃႈပိူၼ်ႈဢဝ်မႃးပွႆႇၶိုၼ်း ႁဵတ်းၼႆၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ႁဝ်းမႃးႁဵတ်းသိုၵ်းႁိုင်ၼႃႇယဝ်ႉ ဢမ်ႇႁူႉဝႃႈ ပေႃႈႁဝ်းမႄႈႁဝ်းမီးယူႇႁိုဝ် လုၵ်ႈလၢင်းၼၢင်းမေးႁဝ်းမီးယူႇႁိုဝ်ၼႆၵေႃႈ ဢမ်ႇႁူႉ ဢမ်ႇလႆႈယိၼ်းၶၢဝ်ႇယိၼ်းငၢဝ်းႁေ ၶိုၼ်းမႃးယူႇတၢင်းမိူင်းထႆး မႃးႁဵတ်းၵိၼ်ၵၢၼ်ႁႃလဵင်ႉတွင်ႉမိူင်းထႆးၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တီႈလီၶေႃးၶူမ် ဢၼ်ၼိုင်ႈၼႆၶႃႈၼေႃႈ။ ၸဝ်ႈၶုၼ်သႃႇ ဝၢင်းၶိူင်ႈၵႂႃႇၼႆၵေႃႈ တုမ်ႉတိူဝ်ႉ ၵေႃႉသိုၵ်းၵေႃႉႁၢၼ်ႁဝ်းလႄႈ တုမ်ႉတိူဝ်ႉပေႃႈမႄႈၵူၼ်းမိူင်း ယႂ်ႇတႄႉယႂ်ႇဝႃႈၶႃႈၼေႃႈ။ ဢဝ်လုၵ်ႈပေႃႈမႄႈၵူၼ်းမိူင်း မႃးပဵၼ်ၼမ်ႉႁူၼမ်ႉတႃၶႃႈၼေႃႈ။ ပိူၼ်ႈဢမ်ႇၶႂ်ႈပွႆႇလုၵ်ႈပိူၼ်ႈလၢင်းပိူၼ်ႈမႃးႁဵတ်းသိုၵ်း ဢဝ်မႃးႁဵတ်းယဝ်ႉၵမ်းၼႆႉ ႁဵတ်းယဝ်ႉသမ်ႉ ၼႃႈၵၢၼ်ဢမ်ႇဢွင်ႇမႅင်ႇႁေလႄႈ ယွမ်းဝၢင်းၶိူင်ႈၵႂႃႇပၼ်မၢၼ်ႈၼၼ်ႉၶႃႈၼႃႇ။ ယွမ်းဝၢင်းၶိူင်ႈၵႂႃႇပၼ်မၢၼ်ႈႁေၼႆၵေႃႈ ၸဝ်ႈၶုၼ်သႃႇၼႆႉ လူႉလႅဝ်ၵႂႃႇၵူၺ်းဢမ်ႇၵႃး ပေႃႈမႄႈၵူၼ်းမိူင်းတႆးႁဝ်းလႄႈ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၵေႃႈ လႆႈလူႉလႅဝ်ၸွမ်းပႃးၼၼ်ႉၶႃႈၼႃႇၼေႃႈ။ ၼႆၵေႃႈ ဢဝ်ၼႆႉၵႂႃႇတၢင်းၼႃႈၼႆႉ ႁဝ်းၶႃႈယႃႇပေႁႂ်ႈမၼ်းပဵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ ဢမ်ႇၶၢမ်ႇယွမ်းဝၢင်းၶိူင်ႈၸွမ်းၸဝ်ႈၶုၼ်သႃႇၶႃႈၼေႃႈ။ ဢွၼ်ဢဝ်ဢဵၼ်ႁႅင်းလုၵ်ႈၼွင်ႉ 200 ပၢႆ ႁႂ်ႈၶိုၼ်းမိူဝ်းၵႂႃႇတၢင်းပွတ်းႁွင်ႇၶႃႈၼေႃႈ။ မိူဝ်းယွမ်းႁူမ်ႈတၢင်းဝၢၼ်ႈႁႆး ဝၢၼ်ႈႁႆးၶဝ် ၸဝ်ႈၵၢၼ်းယွတ်ႈၶဝ် ဢမ်ႇႁတ်းႁပ်ႉၶႃႈၼေႃႈ။ ဢမ်ႇႁတ်းႁပ်ႉယဝ်ႉၼႆၵေႃႈ ၸင်ႇၵွႆႈၶိုၼ်းပွၵ်ႈမႃး မႃးတင်ႈတပ်ႉၶႃႈၼေႃႈ ฐานทัพที่มั่น ဢၼ်ၵႂၢမ်းထႆးပိူၼ်ႈဝႃႈ တီႈလွႆတႆးလႅင်း မီးယူႇတေႃႇထိုင်ႁၼ် ထိုင်ယၢမ်းဝၼ်းၼႆႉၶႃႈၼေႃႈ။ ယႃႇပေႁႂ်ႈ တပ်ႉသိုၵ်းၶွင်ပေႃႈမႄႈၵူၼ်းမိူင်းတႆး တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ လွႆတႆးလႅင်းၼႆႉ လႆႈလူႉလႆႈလႅဝ် မိူၼ်မိူဝ်ႈပၢၼ်ၸဝ်ႈၶုၼ်သႃႇသေၵမ်းၼႆၶႃႈၼေႃႈ။ မၼ်းမီးၵူၼ်းၶႂ်ႈယႃႈမၼ်းယူႇၶႃႈၼေႃႈ။ ၵူၼ်းၶႂ်ႈယႃႈမၼ်းၵေႃႈ ၶႂ်ႈသေႇသေႇသူၼ်းသူၼ်း ၼင်ႇႁိုဝ်မၼ်းပေႃးတေလူႉတေလႅဝ်ၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ လႆႈလူႉလႅဝ်ၵႂႃႇၼႆ မၼ်းၸႂ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ လူႉလႅဝ်ဢၼ်လဵဝ်ၶႃႈလူးၼႃႇ။ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ဝႃႈ ဢၼ်ၽၢတ်ႇပေႃႈၽၢတ်ႇမႄႈမႃးၸိူဝ်းၼႆႉ ၼၼ်ႉၵေႃႈ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၶုၼ်သႃႇၼၼ်ႉၶႃႈၼႃႇ။ ဢဵၼ်ႁႅင်းသိုၵ်းတႆးႁဝ်းၶႃႈ 30,000 ပၢႆၼႆႉ လူႉလႅဝ်ၵႂႃႇ ၽၢႆႇၼႂ်းလိူၼ်လဵဝ်ၶႃႈၼေႃႈ။ ၼႆႉၵေႃႈ ဢမ်ႇႁႂ်ႈမၼ်းပဵၼ် ၵူၺ်းၵႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၼႆႉ လၢႆးလဵၼ်ႈၵၢၼ်မိူင်းမၼ်းၸဝ်ႈၵေႃႈ လႆႈဝႃႈ ၵတ်ႉၶႅၼ်ႇၶႃႈၼေႃႈ ၵတ်ႉၶႅၼ်ႇတႄႉတႄႉ။ မိူဝ်ႈလဵဝ်ၼႆႉ မၼ်းၸဝ်ႈၵေႃႈ ႁဵတ်းဢွၵ်ႇမႃးထႅင်ႈ ပေႃႇလသီႇၶွင်တီႇမူဝ်ႇၶရေႇသီႇ ၾႅတ်ႇတရႄႇၶႃႈၼေႃႈ 33 ၶေႃႈ ဢၼ်တင်းလိၵ်ႈတႆးလႄႈလိၵ်ႈမၢၼ်ႈၼၼ်ႉၶႃႈၼႃႇ။ လိၵ်ႈတႆးလႄႈလိၵ်ႈမၢၼ်ႈ တေဢဝ်ဢၼ်ၼႆႉႁေ တေၸႂ်ႉၵႂႃႇၼႆ တေလႆႈဢုပ်ႇၵၼ်တင်းမၢၼ်ႈႁေ သိုၵ်းၸၢဝ်းၶိူဝ်းၵူႈၸုမ်းၸုမ်းၼႆႉ ၸွင်ႇမၢၼ်ႈၶဝ်တေၽွမ်ႉၼႆ ႁဝ်းၶႃႈၵေႃႈတေလႆႈပႂ်ႉတူၺ်းၶႃႈၼေႃႈ။ မၼ်းၸဝ်ႈႁဵတ်းဢွၵ်ႇမႃးလႆႈၵေႃႈ ပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉဝႃႈဝႃႈၶႃႈၼေႃႈ။ မိူဝ်ႈလဵဝ်ၵေႃႈ တၢင်းမိၼ်းဢွင်ႇလၢႆႇၵေႃႈ ၽိတ်ႈမွၵ်ႇတၢင်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၵႂႃႇဢုပ်ႇၵုမ်ၵၼ်တီႈၼေႇပျီႇတေႃႇၶႃႈၼေႃႈ။ ယဝ်ႉၵေႃႈမီးၶၢဝ်ႇ ၼၵ်ႉၶၢဝ်ႇမၢၼ်ႈ လၢႆလၢႆၸုမ်းၶႃႈၼေႃႈ တၢင်းၶၢဝ်ႇၼွၵ်ႈမိူင်း မႃးတွင်ႈထၢမ်မၼ်းၸဝ်ႈ တေလႆႈႁဵတ်းၸိူင်ႉႁိုဝ် မိူင်းႁူမ်ႈတုမ်ၼႆႉ ၼင်ႇႁိုဝ်ပေႃးတေလႆႈယူႇၵႂႃႇ လွတ်ႈလွတ်ႈလႅဝ်းလႅဝ်း ၵတ်းၵတ်းယဵၼ်ယဵၼ် ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈႁဵတ်းႁိုဝ်ၼႆ မၼ်းၸဝ်ႈၵေႃႈ လၢတ်ႈၼႄသပ်းလႅင်းၼႄၶႃႈၼေႃႈ။ ပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းၽၢႆႇၵၢၼ်ဝၢၼ်ႈၵၢၼ်မိူင်းၶွင်မိူင်းထႆးၶႃႈၼေႃႈ။ တၢင်းမိူင်းထႆးၵေႃႈ ပိူၼ်ႈလိူၵ်ႈတင်ႈၵႂႃႇယဝ်ႉ မိူဝ်ႈဝၼ်းဢႃးတိတ်ႉပူၼ်ႉၶႃႈၼေႃႈ ဝၼ်းထီႉ 8 ၶႃႈၼေႃႈ။ မိူဝ်ႈၼႆႉၵေႃႈ ပေႃးဝၼ်းသဝ်ယဝ်ႉၶႃႈၼေႃႈ။ ၵူၺ်းၵႃႈ လိူၵ်ႈတင်ႈယဝ်ႉၵႂႃႇ ၶၢဝ်းတၢင်း 5-6 ဝၼ်းယဝ်ႉ ၵူၺ်းၵႃႈ မၼ်းပႆႇယဝ်ႉၶႃႈၼေႃႈ။ မၼ်းပႆႇယဝ်ႉၶႃႈ။ လွင်ႈၵၢၼ်လိူၵ်ႈတင်ႈမိူင်းထႆးၼႆႉၵေႃႈ ပိူဝ်ႈသင်ဢႃႇၼႆၵေႃႈ ပိူဝ်ႈဝႃႈ ဝတ်းဝႂ်လိူၵ်ႈတင်ႈၼႆႉ မၼ်းတေမီးယူႇသၢမ်ဝႂ်ၶႃႈၼေႃႈ။ တႃႇဢၼ်ၵေႃႈ လိူၵ်ႈၶဵတ်ႇၶႃႈၼေႃႈ၊ တႃႇဢၼ်ၵေႃႈ လိူၵ်ႈၽၵ်ႉ ၽၵ်ႉလႂ်တေလႆႈ ၵျိူၵ်ႈၽၵ်ႉလႂ်ၼႆၶႃႈၼေႃႈ။ ထႅင်ႈဢၼ်ၵေႃႈ ထႅင်ႈဝႂ်ၼိုင်ႈၵေႃႈ သမ်ႉပဵၼ်ဝႂ်တႃႇတေပိၼ်ႇ ပၵ်းပိူင်ၸိုင်ႈမိူင်းၼၼ်ႉၶႃႈၼႃႇ စည်းမျဉ်းဥပဒေ ဢၼ်ဝႃႈၼၼ်ႉၶႃႈၼႃႇ ၼၼ်ႉၶႃႈ။ ၵူၺ်းၵႃႈ တီႈၶဝ်လိူၵ်ႈတင်ႈမႃးၼႆႉ မၼ်းၵေႃႈႁမ်ႉဢမ်ႇပေႃးၶႂ်ႈၸႅင်ႈလႅင်းၼႆၶႃႈဝႃႈၼႃႇ မၼ်းပေႃးၶႂ်ႈပွင်ႇသႂ်ၶႃႈၼေႃႈ မၼ်းႁဵတ်းႁႂ်ႈပီႈၼွင်ႉတၢင်းၵုင်းထဵပ်ႈၶဝ်ပုၼ်ႉၶႃႈၼႃႇ ဢမ်ႇပေႃးႁၢၼ်ၸႂ် တီႈၽၢႆႇၽူႈၸတ်းတင်ႈလိူၵ်ႈတင်ႈပီၼႆႉၶႃႈၼေႃႈ မၼ်းမီးလွင်ႈယၢင်ႇၶႃႈလႃႇ ၵူၼ်းၵႂႃႇလိူၵ်ႈတင်ႈမီး 80,000 ပၢႆၶႃႈၼေႃႈ ၵူၺ်းၵႃႈ ၶၼႅၼ်းလိူဝ်မႃးပဵၼ်သႅၼ်ပၢႆ ၸိူင်ႉၼႆၵေႃႈမီးၼႆၶႃႈဝႃႈၼႃႇ။ ၼႆႉမၼ်းလူး ၶၼႅၼ်းဢၼ်ၼႆႉ ၽီဢဝ်ၵႃႈလႂ်မႃးၼႆၶႃႈဝႃႈၼႃႇ ၶၼႅၼ်းၽီပၼ်ၼႆဝႃႈၶႃႈဝႃႈ ဢၼ်ၼႆႉမၼ်းပႆႇမႅၼ်ႈမဵဝ်းမၼ်းၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉၵေႃႈပဵၼ်ဢၼ်သုၵ်ႉသၵ်ႉယုင်ႈယၢင်ႈဝုၼ်ႈဝၢႆးၵၼ်တႄႉတႄႉဝႃႈဝႃႈၶႃႈၼေႃႈ တေပဵၼ်ႁိုဝ်ပဵၼ်ႁႃ ႁဝ်းၶႃႈၵေႃႈပႆႇလၢမ်းလႆႈတၢင်းၼႃႈၶႃႈၼႃႇ။ ၵူၺ်းၵႃႈဝႆႉၵႃႈၼႆႉႁေၵွၼ်ႇ ဢၼ်တီႈလီသူၼ်ၸႂ်ၼႆႉ မီးပႃႇတီႇၵၢၼ်မိူင်းဢၼ်ၼိုင်ႈပေႃႇမႃးထႅင်ႈမႂ်ႇမႂ်ႇပီၼႆႉၶႃႈၼေႃႈ ဢၼ်ၽၵ်ႉတၢင်းလိူၵ်ႈမႂ်ႇၼႆၶႃႈဝႃႈၼႃႇ ၵႂၢမ်းထႆးႁွင်ႉဝႃႈ พรรคทางเลือกใหม่ ဢၼ်ၼၼ်ႉၵေႃႈ ၽူႈၵေႃႇတင်ႈၽၵ်ႉၵေႃႈပဵၼ်ၶုၼ်တႄႉၼႆၶႃႈၼေႃႈ ၶုၼ်တႄႉ พระราม 7 ၼႆၶႃႈၼေႃႈ ၶုၼ်တႄႉ พระราม 7 ၶႃႈ။ ၶုၼ်တႄႉၼႆႉ မၼ်းၵေႃႈပဵၼ်ၵူၼ်းၼုမ်ႇၶႃႈၼေႃႈ ယဝ်ႉၵေႃႈ ၶဝ်ၵေႃႈလႆႈဝႃႈပဵၼ်ၽူႈမီးပိင်ႇၺႃႇၶႃႈၼေႃႈ ၽူႈမီးပိင်ႇၺႃႇ ယဝ်ႉၸၼ်ႉၸွမ်ၽၢႆႇဝိသဝၵွၼ်း ၸိူင်ႉၼႆၶႃႈၼေႃႈ။ ၵမ်ႈၼမ်ၼမ် တီႈဢၼ်ၵူၼ်းလူင်းလိူၵ်ႈတင်ႈၵၢၼ်မိူင်းၶွင်မိူင်းထႆးၼႆႉ ပိူၼ်ႈတေပဵၼ်ၵူၼ်းဢွင်ႇၵျွင်း ဢွင်ႇလိၵ်ႈဢွင်ႇလၢႆးၵၼ် ၵမ်ႈၼမ်ၼမ်ၶႃႈၼႃႇ။ ဢွင်ႇၵျွင်း ဢွင်ႇပွႆႉ ဢွင်ႇတၵ်ႉၵတူဝ်ႇ ၵမ်ႈၽွင်ႈၵေႃႈပဵၼ်မေႃယႃၶႃႈၼေႃႈ ပဵၼ်တွၵ်ႇတႃႇ ဢၼ်မၢၼ်ႈၶဝ်ဝႃႈၶႃႈၼႃႇ ၵမ်ႈၽွင်ႈၵေႃႈပဵၼ်ဝိသဝၵွၼ်း ဢိၼ်ႇၸိၼ်ႇၼီႇယႃႇ ၸိူင်ႉၼႆၶႃႈၼႃႇ။ ၽၢႆႇႁဵတ်းၶူဝ်ၼႆႉ ႁဵတ်းတၢင်းၼႆႉ ႁဵတ်းတိုၵ်းၼႆႉ ၼႆၸိူင်ႉၼႆၶႃႈၼႃႇ ၵမ်ႈၽွင်ႈၵေႃႈ ၽၢႆႇႁဵတ်းၵၢၼ်ၾႆးၾႃႉၼႆႉ ၼႆၸိူင်ႉၼႆ ပဵၼ်ၵူၼ်းၵျႃႉၵူၼ်းၶႅၼ်ႇလၢႆလၢႆၶႃႈ မိူင်းထႆးၼႆႉ။ ၵိုင်ႇတၢၼ်ႇတၢင်းဝႃႈ မိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ယူႇၶႃႈၼေႃႈ။ ပေႃးဝႃႈမိူင်းထႆးၼႆႉၵေႃႈ ပဵၼ်မိူင်းတီႇမူဝ်ႇၶရေႇသီႇမႃး ႁိုင်ယဝ်ႉၶႃႈၼေႃႈ ၸဵမ်မိူဝ်ႈပၢၼ်ၸဝ်ႈၶုၼ်ႁေႃၶမ်းပုၼ်ႉၶႃႈၼႃႇ။ ၶၢဝ်းတၢင်းၵေႃႈ ပေႃးမီးလၢႆပီယဝ်ႉၶႃႈၼႃႇ 70-80 ပီယဝ်ႉၶႃႈယဝ်ႉၼေႃႈ။ ၼႃးယူၵ်ႉၵေႃႈ ပေႃးမီးယူႇ 34-35 ၵေႃႉၶႃႈယဝ်ႉၼေႃႈ ၼႃးယူၵ်ႉၼႆႉၶႃႈၼႃႇ ဢၼ်ပိၼ်ႇၵၼ်မႃး လွႆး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 ၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်မိူဝ်ႈလဵဝ်ၼႆႉ မၼ်းတေမီး မိူဝ်ႈၵွၼ်ႇၼႆႉ ႁဝ်းၶႃႈတေလႆႈသူၼ်ၸႂ် ၽၵ်ႉပရႃႉၸႃးၶျူၼ်းၶႃႈၼေႃႈ။ မိူဝ်ႈၵွၼ်ႇၼႆႉ တေပဵၼ်ၽၵ်ႉၵၢဝ်ႈၵႆ ၽၵ်ႉဢၼႃႇၶူတ်ႉမႂ်ႇၼႆႉၶႃႈၼေႃႈ။ ၶုၼ်ထၼႃးထွၼ်းမႃးဢွၼ်ႁူဝ်ႁေလႄႈ ၵေႃႇတင်ႈၽၵ်ႉၶိုၼ်ႈမႃးၶႃႈၼေႃႈ။ ၶုၼ်ထၼႃးထွၼ်းၼႆႉၵေႃႈ ပဵၼ်ၵူၼ်းၼုမ်ႇၶွင်မိူင်းထႆး ယဝ်ႉၵေႃႈ ၶဝ်ပဵၼ်ၸဝ်ႈၶွင်လူတ်ႉယူၼ်းၶႃႈၼေႃႈ။ ၸဝ်ႈၶွင်လူတ်ႉယူၼ်း ၶၢႆလူတ်ႉယူၼ်း ၵႂႃႇၼႂ်းၵမ်ႇၽႃႇၶႃႈၼေႃႈ။ ၵႂႃႇတင်ႈပေႃႇရိသတ်း ၶၢႆလူတ်ႉၶၢႆၵႃးၼႆႉ ၶဝ်ၵေႃႈပဵၼ်ၵူၼ်းမၢၵ်ႈၵူၼ်းမီးတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽၵ်ႉၽိူဝ်ႇထႆး ၽၵ်ႉထႆးရၵ်ႉထႆး ၸိူင်ႉၼႆၶႃႈၼေႃႈ။ ၸိူင်ႉၶုၼ်ထၵ်ႉသိၼ်ၶဝ် ၸိူင်ႉၼႆၵေႃႈ ပဵၼ်ၵူၼ်းဢွင်ႇတၵ်ႉၵတူဝ်ႇ ပရိၺ်ႇၺႃႇထူဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်ၽူၼ်းတမ်းရူတ်ႇထူဝ်း ၸိူင်ႉၼႆၶႃႈၼႃႇ။ ၶဝ်ၼႆႉ ၶဝ်ပဵၼ်ၵူၼ်းဢွင်ႇလိၵ်ႈဢွင်ႇလၢႆးလၢႆလၢႆ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ၽၵ်ႉ မိူဝ်ႈၵွၼ်ႇၼႆႉ ၽၵ်ႉသိူဝ်လႅင်ၼႆႉၶႃႈၼေႃႈ၊ ၽၵ်ႉၶုၼ်ထၵ်ႉသိၼ်ၼႆႉ ၵူၼ်းၵျိူၵ်ႈမၼ်းၼမ်ၼႃႇၶႃႈၼေႃႈ၊ ၵူၼ်းၵျိူၵ်ႈမၼ်းၼမ်ၼႃႇ။ ၵူၺ်းၵႃႈဝႃႈ မၼ်းၵေႃႈမီးပၼ်ႁႃတၢင်းၼႂ်းမၼ်းၼမ်ၼႃႇၶႃႈၼေႃႈ၊ ပၼ်ႁႃတၢင်းၼႂ်းမၼ်းၼမ်ၼႃႇ ႁဵတ်းလႄႈ ႁဵတ်းႁႂ်ႈ ပိူၼ်ႈမႃးယိုတ်းဢႃႇၼႃႇၸိုင်ႈမိူင်း ႁဵတ်းလႄႈ ၶုၼ်ထၵ်ႉသိၼ်ၵေႃႈ လႆႈပၢႆႈၵႂႃႇၼွၵ်ႈမိူင်း ၶၢဝ်းတၢင်း 17 ပီ တိုၵ်ႉႁႃလႆႈပွၵ်ႈၶိုၼ်းၶဝ်ႈမႃးၶႃႈၼေႃႈ။ ယဝ်ႉၵေႃႈ ဢၼ်တီႈမႃးတင်ႈဝၢႆးလင်ၼႆႉ မၼ်းတေမီး ၽၵ်ႉ ဢယင်ၶႃႈၵေႃႈ ၽၵ်ႉဢၼႃႇၶူတ်ႉမႂ်ႇၶႃႈၼေႃႈ၊ ၶုၼ်ထၼႃးထွၼ်းမႃးတင်ႈၶိုၼ်ႈ ဝၢႆးမႃးၵေႃႈ ၽၵ်ႉဢၼႃႇၶူတ်ႉမႂ်ႇၼႆႉၵေႃႈ ထုၵ်ႇယုပ်းၶႃႈၼေႃႈ၊ ယုပ်းၽၵ်ႉႁႂ်ႈဢမ်ႇၶိုၼ်းတင်ႈမႃးထႅင်ႈ ၽၵ်ႉၵၢဝ်ႈၵႆၶႃႈၼေႃႈ၊ ၽၵ်ႉၵၢဝ်ႈၵႆၶိုၼ်ႈမႃး ၵမ်းၼႆႉ ၶုၼ်ၽိထႃးၶိုၼ်ႈမႃးပဵၼ်ၵႅၼ်ၼမ်းၶႃႈၼေႃႈ၊ ပဵၼ်ႁူဝ်ၼႃႈၽၵ်ႉ ဢၼ်ၼႆႉၵေႃႈ ထုၵ်ႇယုပ်းထႅင်ႈၵဝ်ႇၶႃႈၼႃႈ၊ ယုပ်းမိူဝ်ႈပီၵၢႆပီဝၢၼ်ႈၼႆႉၶႃႈၼႃႈ။ ယဝ်ႉၵေႃႈ ၶမ်ႈၶိုၼ်းတင်ႈၶိုၼ်ႈမႃးထႅင်ႈ ၽၵ်ႉပရႃႉၸႃးၶျူၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈလုၵ်ႈၼုမ်ႇၵူၼ်းမိူင်းထႆးၶဝ် ဢမ်ႇဝႃႈၵူၼ်းၼုမ်ႇၵူၼ်းထဝ်ႈၶႃႈၼေႃႈ ပိူၼ်ႈၵေႃႈၵျိူၵ်ႈၶႃႈၼေႃႈ။ ၼယူဝ်းပၢႆးၶဝ်ၵေႃႈ မီးလၢႆပိူင်လၢႆမဵဝ်း ဢၼ်တီႈလီသူၼ်ၸႂ်ယူႇၶႃႈၼႃႈ။ ယဝ်ႉၵေႃႈ ၵမ်းၼႆႉသမ်ႉ မီးၽၵ်ႉထႅင်ႈၽၵ်ႉၼိုင်ႈၶႃႈ ဢၼ်တိုၵ်ႉႁၢတ်ႇတင်ႈၶိုၼ်ႈမႃးပီၼႆႉ ဢၼ်ၼႆႉ ၽၵ်ႉထၢင်ႇလိူၵ်ႈမႂ်ႇၼႆၶႃႈၼေႃႈ။ ၽၵ်ႉထၢင်ႇလိူၵ်ႈမႂ်ႇၼႆႉ ဢၼ်ၼႆႉၵေႃႈ ၼႃႈလီသူၼ်ၸႂ်ၶႃႈၼေႃႈ၊ ၽၵ်ႉၶုၼ်တႄႉၼႆၶႃႈၼေႃႈ။ မၼ်း ၼယူဝ်းပၢႆးမၼ်းမီးလၢႆလၢႆဢၼ်ယူႇ ၶႃႈၵေႃႈဢမ်ႇလႆႈမၢႆမႃးၶႃႈၼေႃႈ ၶႃႈၵေႃႈဢမ်ႇလႆႈမၢႆမႃး ဢၼ်ၶႃႈထွမ်ႇတူၺ်းၼႂ်းဢၼ်တီႈမၼ်းၵႂႃႇဢွၵ်ႇၼႂ်းၶၢဝ်ႇၼႂ်းလၢႆးၵၢၼ်ၼႆႉၵေႃႈ မၼ်းဝႃႈဢီႈသင်ၶႃႈၵေႃႈ ဢၼ်တီႈလီၶႂ်ႈၶူဝ်ၵေႃႈ လီၶႂ်ႈၶူဝ်ၵေႃႈၶႃႈၼႃႇ ၽူႈယိင်းၼိုင်ႈၵေႃႉၼႆႉ ဢဝ်ၽူဝ်လႆႈသီႇၵေႃႉၼႆၶႃႈဝႃႈၼႃႇ။ ဢၼ်ၼႆႉတေမီးၵႄႈၵူတ်းမၢႆၼႆၶႃႈ တေမီးၽိူမ်ႉၵူတ်းမၢႆတူဝ်ၼႆႉၶဝ်ႈမႃးၼႆၶႃႈဝႃႈၼႃႇ။ ႁဵတ်းသင်လႄႈဝႃႈ ၽူႈယိင်းၼိုင်ႈၵေႃႉၼႆႉ ဢဝ်ၽူဝ်လႆႈသီႇၵေႃႉလႃႇၼႆဝႃႈ။ ပေႃးဝႃႈ ၵႃႈၵွၼ်ႇပူၼ်ႉပလၢင်ႇမႃး ၸဵမ်မိူဝ်ႈပၢၼ်ၸဝ်ႈၶုၼ်ႁေႃၶမ်းထႆးၶဝ်ပုၼ်ႉမႃးၶႃႈၼေႃႈ ၵူၼ်းၸၢႆးၼႆႉ ဢဝ်မေးလႆႈပဵၼ်ႁူႉလၢႆၵေႃႉၼႆဝႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ၽူႈမၢၵ်ႈၵူၼ်းမီးၶဝ်ၼႆႉ ႁူဝ်ၼႃႈၽၵ်ႉၵၢၼ်မိူင်းၼႆႉ သဝ သၸ ၶဝ်ၸိူဝ်းၼႆႉ မေးၶဝ်ၼႆႉ ၼမ်ၼႃႇၶႃႈဝႃႈ။ ဢၼ်ၵူၺ်းၵႃႈဝႃႈ ၵႂႃႇၸူတ်ႇထပဵၼ်းသူမ်ရူတ်ႉၼႆႉ မီးၵေႃႉလဵဝ်ၵူၺ်းၶႃႈဝႃႈၼႃႇ။ ဢၼ်မေးၼွႆႉမေးၼၢင်း ဢၼ်တီႈဢမ်ႇလႆႈၸူတ်ႇသူမ်ရူတ်ႉၼႆႉ မီးပဵၼ်ႁႃႈႁူၵ်းၸဵတ်းၵေႃႉၼႆဝႃႈၼႃႇ။ ၼႆႉဢဝ်ပဵပ်ႇၼၢင်းယိင်းၶဝ်ၼႃႇၼႆဝႃႈ။ ၵမ်းၼႆႉ ပေႃးဝႃႈမၼ်းပေႉပၢင်လိူၵ်ႈတင်ႈမႃးၼႆႉ ပေႃးဝႃႈမၼ်းလႆႈပဵၼ်ၼႃႇယူၵ်ႉၼႆႉ မၼ်းတေႁႂ်ႈ ၼၢင်းယိင်းၶဝ်ၼိုင်ႈၵေႃႉၼႆႉ ႁႂ်ႈဢဝ်ၽူဝ်လႆႈသီႇၵေႃႉၼႆၶႃႈဝႃႈၼႃႇ။ ၼႂ်းၽူဝ်ၶဝ်သီႇၵေႃႉၼႆႉၵေႃႈ ယႃႇပေႁႂ်ႈၶဝ်ၽိတ်းၵၼ်ၼၼ်ႉၶႃႈၼႃႇ။ ၽူဝ်ထီႉၼိုင်ႈ ထီႉသွင် ထီႉသၢမ် ထီႉၼႆႉၵေႃႈ ႁႂ်ႈႁၼ်လီၼႆၶႃႈၼေႃႈ။ ဝႃႈၸိူင်ႉၼင်ႇၼၢင်းယိင်းၼႆႉ မိူဝ်ႈလဵဝ်ၼႆႉ ၼၢင်းယိင်းၼႆႉ မၼ်းၶႅၼ်ႇၼႃႇၼႆၶႃႈဝႃႈ။ မၼ်းဝႃႈ ၼၢင်းယိင်းၼႆႉ ၶႅၼ်ႇၼႃႇ ၽၢႆႇႁႃငိုၼ်းၼႆၶႃႈၼႃႇ။ ၵူၼ်းၸၢႆးၼႆႉ ဢမ်ႇၶႂ်ႈတၼ်းၶဝ်ၼႆၶႃႈဝႃႈ။ မၼ်းဝႃႈ ႁိုဝ်လႄႈၶႅၼ်ႇၼႃႇၼႆ ႁဝ်းမႃးတူၺ်းၼၢင်းယိင်းဝၢင်းၵေႃႉၼႆႉ ၶဝ်ၶၢႆၶွင်ဢွၼ်ႊလၢႆႊၶႃႈၼႃႇ၊ ၶဝ်မေႃၶၢႆတႄႉၶႃႈ၊ ၶၢႆမုၼ်ႈ ၶၢႆပႅင်ႈ ၶၢႆၵူႈၸိူဝ်ႉၵူႈမဵဝ်းၶႃႈၼေႃႈ၊ ၶၢႆလီၼႃႇၶႃႈၼႃႇ။ ငိုၼ်းၼႆႉ လႆႈဝၼ်းဢမ်ႇႁူႉလၢႆၽၼ်း လႆႈဝၼ်းဢမ်ႇႁူႉလၢႆမိုၼ်ႇၵေႃႈမီးၶႃႈၼႃႇ။ ၼၢင်းယိင်းၶဝ်ၶၢႆၶွင်ဢွၼ်ႊလၢႆႊၼႆႉ ယဝ်ႉၵေႃႈ ပေႃႉလဵင်ႉၶွပ်ႈၶူဝ်းၼႃႈႁိူၼ်းႁဝ်းၵႃႈ ပေႃႉလဵင်ႉၽူဝ်ၵေႃႉထီႉၼိုင်ႈၵႃႈ ပေႃႉလဵင်ႉပႃးၽူဝ်ၵေႃႉထီႉသွင် ၵေႃႉထီႉသၢမ် ၵေႃႉထီႉသီႇၼႆဝႃႈ ၶုၼ်တႄႉၼႆဝႃႈၶႃႈၼႃႇ။ မၼ်းၵေႃႈၼႃႈလီသူၼ်ၸႂ်တႄႉၵေႃႈၶႃႈၼႃႇ။ ဢၼ်ၼၢင်းယိင်းၶဝ်ၼႆႉ ႁႃငိုၼ်းၶႅၼ်ႇၼႃႇၼႆၶႃႈဝႃႈ မိူဝ်ႈလဵဝ်ၼႆႉ မၼ်းၶႅၼ်ႇတႄႉၵေႃႈၶႃႈၼႃႇ။ ၶႃႈတူၺ်းၼၢင်းယိင်းတႆးႁဝ်းၶႃႈၼႆႉ မၢင်ၵေႃႉၼႆႉ ႁၢင်ႈလီၵေႃႈႁၢင်ႈလီၶႃႈၼေႃႈ။ မေႃလၢတ်ႈမေႃၸႃ ႁႃငိုၼ်းၵေႃႈၶႅၼ်ႇႁႂ်ႈၼႆ။ ၵူၺ်းၵႃႈ ပေႃးဝႃႈၶဝ်မီးၽူဝ်ၵေႃႉၼိုင်ႈယဝ်ႉၼႆ သင်ၸိူဝ်ႉဝႃႈ ၶဝ်ၶႂ်ႈလႆႈထႅင်ႈၵေႃႉၼိုင်ႈၼႆ ႁႂ်ႈၽူဝ်ၵေႃႉထီႉၼိုင်ႈၼႆႉ ယွမ်းႁပ်ႉလႆႈၼႆၶႃႈၼေႃႈ၊ ယွမ်းႁပ်ႉလႆႈဝႃႈ ႁဝ်းတေဢဝ်ၽူဝ်ထႅင်ႈၵေႃႉၼႃႇ ၸွင်ႇယွမ်းႁပ်ႉလႆႈၼႆ။ ပေႃးၽူဝ်ၵေႃႉထီႉၼိုင်ႈယွမ်းႁပ်ႉၼႆၵေႃႈ ၼၢင်းၵေႃႉၼၼ်ႉၵေႃႈ ဢဝ်ၽူဝ်လႆႈထႅင်ႈၼႆၶႃႈၼေႃႈ။ ပေႃးဝႃႈမၼ်းၶႂ်ႈလႆႈၽူဝ်ထႅင်ႈ ပႆႇပေႃးၶႃႈၼေႃႈ ႁႂ်ႈဢဝ်ၽူဝ်ထႅင်ႈၵေႃႉထီႉသၢမ်ၼႆၵေႃႈ ႁႂ်ႈၵေႃႉထီႉၼိုင်ႈ ၵေႃႉထီႉသွင်ၼႆႉ ယွမ်းႁပ်ႉလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၼၢင်းၶႂ်ႈလႆႈထႅင်ႈၵေႃႉထီႉသီႇၼႆ ႁႂ်ႈၵေႃႉထီႉၼိုင်ႈ ထီႉသွင် ထီႉသၢမ်ၼႆႉ ယွမ်းႁပ်ႉလႆႈၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆၼႆ ၼၢင်းယိင်းၶဝ်ၵေႃႈ ဢဝ်ၽူဝ်လႆႈထိုင်သီႇၵေႃႉၼႆၶႃႈဝႃႈ။ မၼ်းတေမႃး မႄးၽိူမ်ႉၵူတ်းမၢႆပၼ်တႃႇၼၢင်းယိင်းၶဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၸၢႆးႁဝ်းၼႆႉၵေႃႈ ဢဝ်မေးၼႆႉ မၢင်ၵေႃႉၼမ်ၼႃႇၼႆၶႃႈဝႃႈ။ မၼ်းဝႃႈ မိူၼ်ၸိူင်ႉၼင်ႇ ၸဝ်ႈသူၶဝ်ၸိူဝ်းၼႆႉၶႃႈၼေႃႈ တီႈပိူၼ်ႈမီးငိုၼ်းၼမ်ၼမ် မိူၼ်ၸိူင်ႉၼင်ႇ သထေးလူင်ၼႂ်းမိူင်းထႆးၼႆႉၶႃႈၼေႃႈ ၶဝ်ၵေႃႈႁဵတ်းႁိူၼ်းပၼ်မေးၼွႆႉမေးၼၢင်းၶဝ် ဢမ်းၽိူဝ်းၼၼ်ႉဝႃႈ ဝဵင်းၼၼ်ႉဝႃႈ ဝဵင်းၼႆႉဝႃႈ တၢင်ႇပရထဵတ်ႈဝႃႈၼႆ ၸိူဝ်းၼႆႉ မၼ်းမီးၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၼၵ်ႉၵၢၼ်မိူင်းၶဝ်ႁႃႉ ၵူၼ်းမၢၵ်ႈၵူၼ်းမီး ဢၼ်ပဵၼ် ၽူၼ်းဢဵၵ်ႇၶဝ် ၼၢႆးၽူၼ်းၶဝ် တမ်းရူတ်ႇၶဝ် ၸိူဝ်းၼႆႉ မေးၼွႆႉၶဝ်ၼမ်ၼႃႇၼႆဝႃႈ မၼ်းဝႃႈၶႃႈၼႃႇ။ မိူၼ်ၸိူင်ႉၼင်ႇ ပၢၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၶဝ်ၸဝ်ႈၵေႃႈ မီးမေးၼမ်ၼႃႇၼႆၶႃႈဝႃႈ။ မၼ်းၸၢႆးဝႃႈၶႃႈၼေႃႈ။ ဢၼ်ၼႆႉၵေႃႈ သမ်ႉမႅၼ်ႈယူႇတႄႉၵေႃႈၶႃႈၼႃႇ။ မၼ်းဝႃႈ ၵူတ်းမၢႆၸိုင်ႈမိူင်းလႄႈ တင်းဢၼ်ဢၵျၢင်ႉၵူၼ်းႁဝ်းၼႆႉ ၽႂ်ပေႃႇမၢၼ်ႈတၢင်းၽႂ်ၼႆဝႃႈ ထၢမ်ပိူၼ်ႈၶႃႈၼေႃႈ။ ဢၵျၢင်ႉၵူၼ်းႁဝ်းၼႆႉ ပေႃႇမၢၼ်ႈတၢင်းၵူတ်းမၢႆၼႆဝႃႈ။ ၵူၼ်းႁဝ်းၼႆႉ ပေႃးတင်ႈတႄႇၵမ်ႇၽႃႇပေႃႇမႃးယဝ်ႉၼႆၵေႃႈ ဢၵျၢင်ႉမၼ်းတိုၼ်းပေႃႇမႃးၸွမ်းဢဝ်ၶႃႈဝႃႈ။ ဢၵျၢင်ႉဢၼ်ဝႃႈ ၶႂ်ႈလႆႈၽူဝ် ၶႂ်ႈလႆႈမေး ၶႂ်ႈလႆႈမေးၵေႃႉၼိုင်ႈဢမ်ႇၵႃး ၶႂ်ႈလႆႈၵေႃႉထီႉသွင် ၵေႃႉထီႉသၢမ်ၼႆႉ ၼႂ်းၸႂ်မၼ်းပေႃႇမႃး ၸဵမ်မိူဝ်ႈၵူၼ်းႁဝ်းတေၸႃႉပေႃႇၵမ်ႇၽႃႇမႃးပုၼ်ႉၼႆဝႃႈ။ ၵူတ်းမၢႆဝႃႈ တေဢမ်ႇလႆႈဢဝ်ၽူဝ်လၢႆၵေႃႉ ဢမ်ႇလႆႈဢဝ်မေးလၢႆၵေႃႉၼႆ ၵူၼ်းႁဝ်းတိုၵ်ႉႁႃမႃးမၵ်းမၼ်ႈဢဝ်ထီႉလင်ၵူၺ်းၼႆဝႃႈ မၼ်းဝႃႈၼႃႇ။ ဢၼ်ၼႆႉၵေႃႈ သမ်ႉမႅၼ်ႈယူႇတႄႉၵဝ်ႇၶႃႈၼႃႇ။ ဢၼ်ၼႆႉၶေႃႈၼိုင်ႈၶႃႈၼေႃႈ ဢၼ်တီႈမၼ်းတေႁဵတ်းဢွၵ်ႇၼယူဝ်းပၢႆးဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ ၶေႃႈထီႉသွင်ၶႃႈၼေႃႈ ၶေႃႈထီႉသွင်ၼႆႉ ရၢႆးၼူဝ်းသဝ်ႇၼႆၶႃႈၼေႃႈ။ ရၢႆးၼူဝ်းသဝ်ႇၼႆႉ မၼ်းပဵၼ်သတ်းထႅင်ႈမဵဝ်းၼိုင်ႈၶႃႈၼေႃႈ။ ဢၼ်တၢင်းမိူင်းႁဝ်းပိူၼ်ႈႁွင်ႉဝႃႈ ၵေႃႇၸီႇလႃႇၼႆၼၼ်ႉၶႃႈၼႃႇ။ မၢၼ်ႈၶဝ်ႁွင်ႉဝႃႈ ၵေႃႇၸီႇလႃႇ၊ ၵႂၢမ်းထႆးပိူၼ်ႈႁွင်ႉဝႃႈ ရၢႆးၼူဝ်းသဝ်ႇၼႆ။ ၵေႃႈႁူဝ်ၼႆႉ တေၶႂ်ႈမိူၼ်ၸိူင်ႉၼင်ႇလႅၼ်းၼၼ်ႉၶႃႈၼေႃႈ။ ၵေႃႈႁူဝ်ၶႂ်ႈမိူၼ်လႅၼ်းၼႆၶႃႈ။ ၶႃတၢင်းၼႃႈႁမ်ႉပွတ်းပွတ်းႁေ ၶႃတၢင်းလင်ႁမ်ႉယႂ်ႇယႂ်ႇႁေၼႃႇ မီးႁၢင်ယၢဝ်းယၢဝ်းႁေၶႃႈၼႃႇ။ ဢၼ်ၼႆႉမၼ်းသုၼ်ၽၼ်းၵႂႃႇၸဵမ်မိူဝ်ႈ 16 လၢၼ်ႉပီပူၼ်ႉမႃးၼႆၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ် လၢႆးၼူဝ်းသဝ်းၼႆႉ ပေႃးတေမီးဢသၢၵ်ႈသၢႆၸႂ်ၶိုၼ်ႈမႃးၼႆ မၼ်းၼႆႉတေၶတ်းၸႂ်ႁဵတ်းသၢင်ႈၶိုၼ်ႈမႃးၼႆၶႃႈဝႃႈ။ ၵူၺ်းၵႃႈ ဢၼ်ပဵၼ်ၶိူဝ်းၶၢႆႇၶွင်လၢႆးၼူဝ်းသဝ်းၼႆႉ တိုၵ်ႉမီးယူႇၼႆဝႃႈ။ ဢၼ်ပဵၼ်ၶိူဝ်းၶၢႆႇၶွင်လၢႆးၼူဝ်းသဝ်းၼႆႉ ပဵၼ်ဢီႈသင်ၼႆ မိူၼ်ၸိူင်ႉၼင်ႇ လႅၼ်းၶဝ် မိူၼ်ၸိူင်ႉၼင်ႇ လႅၼ်းႁေ ၸရွၵ်ႉၶေႇ ငိူၵ်ႈ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၼူၵ်ႉမၢင်မဵဝ်း မိူၼ်ၸိူင်ႉၼင်ႇ ၼူၵ်ႉၵူၵ်ႇၵၢၵ်ႇၶဝ် ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉမၼ်းဝႃႈပဵၼ်ၶိူဝ်းၶၢႆႇၶွင်လၢႆးၼူဝ်းသဝ်း ပဵၼ်ယၢတ်ႈပီႈၼွင်ႉၵၼ်ၼႆဝႃႈ။ လၢႆးၼူဝ်းသဝ်းဢၼ်တႄႉၼႆႉ တၢႆၵႂႃႇမိူဝ်ႈ 16 လၢၼ်ႉပီ တီႈပူၼ်ႉမႃးၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈတေၵႆႉႁၼ်ႁွႆးတိၼ်မၼ်းၵူၺ်းၶႃႈဝႃႈ။ ႁွႆးတိၼ်မၼ်းၼႆႉ ယႂ်ႇၼႃႇႁေၵေႃႈ ယဵပ်ႇဝႆႉၼိူဝ်မႆႉႁိၼ်ၸိူဝ်းၼႆႉ ပဵၼ်လုၵ်ႉပဵၼ်ႁွႆးၸိူဝ်းၼႆႉႁေလႄႈ ပိူၼ်ႈၶိုၼ်းမီးဢၼ်ၸၢမ်းမၼ်းၼၼ်ႉၶႃႈၼႃႇၼေႃႈ။ ၽူႈမီးပိင်ႇၺႃႇတၢင်းႁူႉၶဝ်ၼွၵ်ႈမိူင်း ပိူၼ်ႈမီးဢၼ်ၸၢမ်းမၼ်းႁေၵေႃႈ တူၺ်းသွပ်ႇတူၺ်းဝႃႈ ဢၼ်ၼႆႉပဵၼ်ႁွႆးတိၼ်ဢီႈသင်ဢီႈသင်ၼႆ ပိူၼ်ႈတေႁၼ်ၶူင်းၵႃႇလုပ်ႇမၼ်းၸိူဝ်းၼႆႉၶႃႈၼေႃႈ။ ၶူင်းၵႃႇလုပ်ႇမၼ်းယႂ်ႇယႂ်ႇၼႃႇၶႃႈၼေႃႈ။ တေပဵၼ်ႁၼ်တင်ႈတႄႇႁူဝ်တေႃႇထိုင်ႁၢင်ႁႂ်ႈၼႆ ၶႃႈႁၼ်တီႈၼႂ်းယၢၼ်ႇၵုင်ႇၶႃႈၼေႃႈ တီႈၼိုင်ႈၼၼ်ႉၶႃႈၼႃႇ တီႈယၢၼ်ႇၵုင်ႇၼႆႉ တီႈလႂ်တႄႉၼႃႇ ၶႃႈပေႃးလိုမ်းတီႈဝႃႈၼႃႇ ႁၢင်ႈတီႈၵပႃႇဢေး ၵပႃႇဢေးၵေႃႈဢမ်ႇၸႂ်ႈၶႃႈၼေႃႈ တီႈတၢင်းသူၺ်ႇတၵုင်ႇၼၼ်ႉၶႃႈယူႇၼေႃႈ။ ဢမျိူဝ်းတႃးၵၢၼ်ႇတေႃႇဢူးယဵၼ်ၼၼ်ႉ ႁိုဝ်ၵေႃႈဢမ်ႇႁူႉၶႃႈ ပေႃးဢမ်ႇတွင်း။ ပႃၼႆႉမၼ်းယႂ်ႇဝႃႈယႂ်ႇၶႃႈၼႃႇ ယႂ်ႇတႄႉယႂ်ႇဝႃႈ ဢၼ်တၢင်းသုင်ၼႆႉ ၶူင်းၵႃႇလုပ်ႇပႃၼႆႉၶႃႈၼႃႇ ပူၼ်ႉႁူဝ်ၼႆႉၶႃႈ။ ၶူင်းၵႃႇလုပ်ႇပႃၼႆႉ ပူၼ်ႉႁူဝ် ယဝ်ႉၵေႃႈ တူဝ်မၼ်းၼႆႉ တေယႂ်ႇမွၵ်ႈလၢႆမဵတ်ႉဢႃႇဝႃႈ တေယႂ်ႇမွၵ်ႈပဵၼ် 10 ဝႃးပုၼ်ႉၶႃႈယူႇၼေႃႈ။ ၶႃႈတူၺ်းၼႆႉ ပႃၼႆႉ ၶဝ်ဢဝ်ၼႂ်းၼမ်ႉပၢင်ႇလၢႆႇ တၢင်းၶျွင်းတႃႇပုၼ်ႉမႃးၼႆၶႃႈဝႃႈၼႃႇ ပႃတူဝ်ၼႆႉ။ ပိူၼ်ႈၵႂႃႇႁၼ်တူဝ်တၢႆမၼ်းႁေၵေႃႈ ပိူၼ်ႈဢဝ်မႃးသႂ်ႇဝႆႉၼႂ်းၽိၽိတၽၼ်းၼၼ်ႉ ပိူၼ်ႈဝႃႈ ၼႂ်းပျႃႇသၢတ်ႈ ၼႂ်းပျႃႇတႆး ဢၼ်မၢၼ်ႈၶဝ်ဝႃႈၼၼ်ႉၶႃႈၼေႃႈ တီႈႁွင်ႈၼႄပိုၼ်းၼၼ်ႉၶႃႈၼႃႇ။ ပိူၼ်ႈတေတႅမ်ႈဝႆႉဝႃႈ ပႃတူဝ်ၼႆႉ ၵႂႃႇႁၼ်မႃးမိူဝ်ႈလႂ် ၽႂ်လႂ်ၵေႃႈ ၵႂႃႇႁၼ်မႃး ၵႂႃႇထူပ်းမႃး ၼမ်ႉၼၵ်းမၼ်းမီးၵႃႈႁိုဝ် တၢင်းယၢဝ်းမီးၵႃႈ တၢင်းယႂ်ႇမီးၵႃႈႁိုဝ်ၼႆ။ ဢလူဝ်ႇ လုပ်ႇမၼ်း ၼိုင်ႈၵၢင်မၼ်းၼႃႇ မွၵ်ႈၼႆႉ မွၵ်ႈၼႆႉၶႃႈၼႃႇ ၶႂ်ႈဝႃႈ မွၵ်ႈၼႆႉ မွၵ်ႈၼႆႉၶႃႈ ယၢဝ်းလူင်းမႃးၼႆႉ ႁဝ်းပႆၶဝ်ႈၵႂႃႇၼႂ်းတွင်ႉၼႆႉၵေႃႈ ပႆလႆႈၶႃႈၼႃႇ ပႃလူင်ၼႃႇ။ လၢႆးၼူဝ်းသဝ်း ဢၼ်ဝႃႈၵေႃႈ ပိူၼ်ႈၵႂႃႇႁၼ်ၶူင်းၵႃႇလုပ်ႇမၼ်း ၸိူင်ႉၼၼ်ၼၼ်ႉၶႃႈဝႃႈၼႃႇ။ ယဝ်ႉၵေႃႈ ပိူၼ်ႈတေတူၺ်းသွပ်ႇတူၺ်းဝႃႈ ဢႃႇယုမၼ်းမီးၵႃႈႁိုဝ် လၢႆလၢၼ်ႉပီၼႆႉ မၼ်းတေမီးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၽူႈမီးပိင်ႇၺႃႇၶဝ်ၵေႃႈ ႁၼ်တႄႉၶူင်းၵႃႇလုပ်ႇမၼ်း ႁၼ်တႄႉႁွႆးတိၼ်မၼ်းၶႃႈၼေႃႈ။ ဢၼ်တူဝ်တႄႉမၼ်းၼႆႉ သုၼ်ၽၼ်းၵႂႃႇယဝ်ႉ မိူဝ်ႈ 16 လၢၼ်ႉပီ ဢမ်ႇႁၼ်ယဝ်ႉ။ ၵူၺ်းၵႃႈ ၶုၼ်တႄႉၼႆႉဝႃႈ တေႁဵတ်းႁိုဝ်မၼ်းမီးၸႂ်မႃးၶိုၼ်းၼႆဝႃႈၼႃႇ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်တီႈလီသူၼ်ၸႂ်ၶႃႈၼေႃႈ။ ပဵၼ်လႆႈ ဢမ်ႇပဵၼ်လႆႈ ႁဝ်းၶႃႈတႄႉဢမ်ႇႁူႉ။ ၵူၺ်းၵႃႈ ဢၼ်မိူၼ်ၸိူင်ႉၼင်ႇ ယၢတ်ႈၶိူဝ်းၶၢႆႇၶွင် ယၢတ်ႈပီႈၼွင်ႉၶွင်လၢႆးၼူဝ်းသဝ်းၼႆႉ တေပဵၼ်လႅၼ်းၶဝ် တေပဵၼ်ၸရွၵ်ႉၶေႇၶဝ် ၸိူဝ်းၼႆႉဝႃႈ မၼ်းဝႃႈ ၼူၵ်ႉပႅၵ်ႇပႅၵ်ႇၶႃႈၼေႃႈ ၼူၵ်ႉၵူၵ်ႇၵၢၵ်ႇၶဝ် ၸိူဝ်းၼႆႉၶႃႈၼေႃႈ ၼူၵ်ႉၵွၼ်ႈႁွႆၼႂ်းၼႃး ၸိူဝ်းၼႆႉ ပဵၼ်ယၢတ်ႈလၢႆးၼူဝ်းသဝ်းၼႆၶႃႈဝႃႈ မၼ်းဝႃႈၶႃႈၼႃႇ။ တေႁဵတ်းႁႂ်ႈတူဝ်ၸိူဝ်းၼႆႉယႂ်ႇၶိုၼ်ႈ ႁႂ်ႈမၼ်းမိူၼ်လၢႆးၼူဝ်းသဝ်းၼႆၶႃႈဝႃႈ မၼ်းဝႃႈၶႃႈၼႃႇ။ ယဝ်ႉၵေႃႈ တေလဵင်ႉပၼ်ဢႃႁၢၼ်သိူမ်မၼ်း တေဢဝ်မႃးပသူမ်ၽၼ်း တေႁႂ်ႈႁႅမ်တႄႉဢမ်ႇႁူႉ တွၵ်ႇလၢႆးၶႃႈၼႃႇ။ ဢၼ်ၼႆႉထႅင်ႈဢၼ်ၼိုင်ႈၶႃႈၼေႃႈ ဢၼ်တီႈလီသူၼ်ၸႂ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၶဝ်သမ်ႉၵျိူၵ်ႈၼႃႇၶႃႈ လၢႆးၼူဝ်းသဝ်းၼႆႉၶႃႈၼႃႇ လုၵ်ႈဢွၼ်ႇၶဝ်ၼႆႉၵျိူၵ်ႈၼႃႇ။ ၶႂ်ႈလႆႈၵေႃႇၸီႇလႃႇဝႃႈ ၵႂႃႇသိုဝ်ႉတၢင်းလဵၼ်ႈမႃး ၸိူင်ႉၼႆၶႃႈၼႃႇ။ တူဝ်လၢႆးလၢႆးဢွၼ်ႇ ႁဵတ်းၼႆ မီးသူပ်းဢႃႇဢႃႇ ၶႃႈတႄႉၶႃႈ ဢမ်ႇၵျိူၵ်ႈၶႃႈၼေႃႈ ႁိုဝ်လႃႇၼႆ ပေႃးၵေႃႇၸီႇလႃႇမႃးႁဵတ်းၵေႃႉႁဝ်းၼႆႉ ဢမ်ႇႁူႉဝႃႈမၼ်းတေၶူပ်းႁဝ်းၶႃႈၼေႃႈ။ ၶဵဝ်ႈငႃးမၼ်းလႅမ်ပေႃးတၼ်းၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈမၼ်းမီးၶႃႈ မီးၸဝ်ႈရႁၢၼ်းၸဝ်ႈပႃးၼိုင်ႈၼႆႉ ၵႂႃႇႁၼ်ၸၢင်ႉဢွၼ်ႇ မႄႈမၼ်းၵိူတ်ႇဝႆႉၼႂ်းထိူၼ်ႇၶႃႈၼေႃႈ။ ယဝ်ႉၵေႃႈ ႁၢမ်ႈမီးၸၢင်ႉဢွၼ်ႇၼႆႉ တိုၵ်ႉၵိူတ်ႇမႃးမႂ်ႇလႄႈ မႄႈမၼ်းပွႆႇပႅတ်ႈႁေ မၼ်းၵႂႃႇၵဵပ်းမႃးလဵင်ႉၶႃႈၼေႃႈ။ ပိူၼ်ႈဝႃႈ ၸဝ်ႈႁဝ်းယႃႇပေလဵင်ႉၸၢင်ႉဢွၼ်ႇတူဝ်ၼႆႉ ပွင်းယႂ်ႇမႃးၼႆ မၼ်းၸၢင်ႈႁဵတ်းႁင်းႁဝ်းဢိူဝ်ႈၼႆ မၼ်းထွမ်ႇဢႃႈ။ မၼ်းလဵင်ႉမႃး လဵင်ႉမႃး တေႃႇထိုင်မၼ်းပေႃးတူဝ်ယႂ်ႇဝၼ်းမႃး ၸၢင်ႉတူဝ်ၼႆႉမၼ်းတူၵ်းမၼ်းၶႃႈၼေႃႈ။ ၸၢင်ႉတူၵ်းမုင်ႇ ဢၼ်ၵႂၢမ်းတႆးႁဝ်းပိူၼ်ႈဝႃႈၶႃႈၼႃႇ။ မၼ်းတေဢွၵ်ႇမႃး ၼမ်ႉၸိုမ်းဢွၵ်ႇမႃးတီႈၶီႈမႅပ်ႈၼႆႉၶႃႈၼႃႇ။ ပေႃးၼမ်ႉၸိုမ်းဢွၵ်ႇမႃး ပေႃးမႃး မၼ်းတူၵ်းမုင်ႇမႃးၼႆ ၸႂ်ၶဝ်ႁၢႆႉ ၸႂ်ၶဝ်ပိတ်း ၸႂ်ၶဝ်ပွတ်း ၸႂ်ၶဝ်ငုတ်ႉငိတ်ႉၼၼ်ႉၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၸဝ်ႈရႁၢၼ်းၼႆႉ တိုၵ်ႉႁႃၵႂႃႇတုင်းသွမ်းမႃးႁေလႄႈ မၼ်းၵေႃႈ ၸၢင်ႉတူဝ်ၼႆႉၵေႃႈ မႃးလမ်းယဵပ်ႇၸဝ်ႈယႃႇႁၢၼ်း ဢၼ်ပႃးလဵင်ႉမၼ်း တၢႆပႅတ်ႈၶႃႈၼေႃႈ။ ၵျွင်းသင်ႇၶမ်းဢွၼ်ႇမၼ်းၵေႃႈ ၸၢင်ႉတူဝ်ၼႆႉ ဢဝ်ငူင်းၵႂႃႇၸၼ်ၵွႆ ယႃႉၵွႆပႅတ်ႈမူတ်းၼၼ်ႉၶႃႈၼေႃႈ။ ၼႆႉၼႃႇ ၶၼၢတ်ႇၸၢင်ႉၼႆႉၶႃႈၼႃႇ ၸၢင်ႉၼႆႉ ႁဝ်းလဵင်ႉမၼ်းယူႇ ၵူႈဝၼ်းၵူႈဝၼ်းၼႆႉ ပေႃးၶႂ်ႈႁဵတ်းႁဝ်းမႃးၵမ်းဢႃႈ ဝႃႈၸိူင်ႉလၢႆးၼူဝ်းသဝ်း ၵေႃႇၸီႇလႃႇၼႆႉ တူဝ်မၼ်းယႂ်ႇ ၶဵဝ်ႈငႃးမၼ်းလႅမ်ၼႃႇ ဢမ်ႇႁူႉဝႃႈ ဝၼ်းမႃးတေၶူပ်းႁဝ်းၼႆၶႃႈၼေႃႈ။ လွၼ်ႉၼုမ်ႇမိူဝ်ႈလဵဝ်ၼႆႉ လွၼ်ႉလုၼ်ႈပၢၼ်မႂ်ႇၼႆႉ ဝႃႈၶႂ်ႈလႆႈလၢႆးၼူဝ်းသဝ်းၼႆဝႃႈ။ ၶုၼ်တႄႉၼႆႉၵေႃႈဝႃႈ တေႁဵတ်းႁႂ်ႈလၢႆးၼူဝ်းသဝ်းၼႆႉ မီးၸီးဝိတ်းၶိုၼ်းမႃးၼႆဝႃႈ။ ဢၼ်ၼႆႉၵေႃႈ ၶေႃႈထီႉသွင်ဢႃႈၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉ တေ မိူင်းထႆးၼႆႉ တေႁဵတ်းႁႂ်ႈပဵၼ်မိူင်းၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်လႆႈၼႆၶႃႈၼေႃႈ။ မိူင်းထွင်ႈထဵဝ်ႈဢဝၵၢတ်ႇၼႆႉ မၼ်းတေၵႂႃႇႁွင်ႉ ဢီႇလွၼ်ႇမတ်ႉၶႃႈၼေႃႈ။ ဢီႇလွၼ်ႇမတ်ႉၼႆႉ ပဵၼ်ၸၢဝ်းဢမေႇရိၵၢၼ်ႇၶႃႈၼေႃႈ။ ဢၼ်တီႈၵေႃႉမေႃႁဵတ်းၸရူတ်ႇ ယဝ်ႉၵေႃႈ ၶီႇ ယဝ်ႉၵေႃႈ ၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ် ၵႂႃႇလႄႇၼႂ်းလိူၼ်ၼၼ်ႉၶႃႈၼႃႇ လၢဝ်ဢင်းၶၢၼ်းဝႃႈၼၼ်။ ယဝ်ႉၵေႃႈ မၼ်းတေၵႂႃႇႁွင်ႉ ဢီႇလွၼ်ႇမတ်ႉၼႆႉ မႃးတီႈမိူင်းထႆးၼႆႉ ယဝ်ႉၵေႃႈ ႁႂ်ႈဢွၼ်ၵၼ်မႃးလူင်းတိုၼ်း တႃႇတေႁဵတ်းသၢင်ႈၸရူတ်ႇၼႆႉၶႃႈၼေႃႈ၊ တႃႇတေၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်ၼႆႉ။ ပေႃးဝႃႈသထေးၵေႃႉလႂ် ၶႂ်ႈၶိုၼ်ႈၵႂႃႇလႄႇၼႆႉ တေဢဝ်ၵႃႈၶိုၼ်ႈမၼ်း ၵႃႈႁိုဝ်ၵႃႈႁိုဝ်ၼႆႉ မၼ်းမီးဝႆႉမူတ်းၶႃႈၼေႃႈ။ မၼ်းႁဵတ်းဢွၵ်ႇမႃး ၶူင်းသၢင်ႈမၼ်း ဝၢင်းၽႅၼ်ဝႆႉမူတ်း။ ဢၼ်ၼၼ်ႉၵေႃႈ ပဵၼ်တီႈလီသူၼ်ၸႂ်ၶႃႈၼေႃႈ။ ဢၼ်ၵူၼ်းမီးၶဝ်ၼႆႉ ငိုၼ်းၼႆႉ မၼ်းၵႂႃႇၵွင်သႂ်ႇတီႈၶဝ်ၼႆႉ လူၺ်ႈမႁႃသၢၼ်ၶႃႈလူးၼႃႇ။ ပေႃးဝႃႈမၼ်းၶိုၼ်းဢဝ်ငိုၼ်း ဢၼ်တီႈၵူၼ်းမီးၶဝ် သိုဝ်ႉၶိုၼ်ႈလႄႇၼိူဝ်ၸရူတ်ႇၼႆႉ ၶိုၼ်းမႃး ပေႃႇရိႁၢၼ်ဝၢၼ်ႈမိူင်း မၼ်းၵေႃႈႁဵတ်းလႆႈၶႃႈၼေႃႈ၊ မၼ်းၵေႃႈႁဵတ်းလႆႈ။ ၵူၼ်းမီးၶဝ်ၼႆႉ လုၵ်ႈၼွင်ႉၶဝ် မီးပဵၼ်ပၢၵ်ႇပဵၼ်ႁဵင်ၶႃႈၼေႃႈ၊ မီးပဵၼ်ပၢၵ်ႇပဵၼ်ႁဵင် ၵူၺ်းၵႃႈ ငိုၼ်းဢၼ်တီႈၶဝ်ၵဵပ်းဝႆႉၼႆႉ မၼ်းၼမ်ၼႃႇ မႁႃသၢၼ်ၶႃႈၼေႃႈ၊ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ဢၼ်ဝႃႈဢႃႈ မၼ်းလိူဝ်ၽိူမ်ႉၽိူဝ်ႇပဵၼ်လၢႆလၢႆၶႃႈၼေႃႈ။ ပေႃးဝႃႈႁဝ်းတေၵႂႃႇယွၼ်းမၼ်းၵေႃႈ မၼ်းဢမ်ႇမႃးပၼ်ႁဝ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမီးၸရူတ်ႇၵႂႃႇလႄႇၼိူဝ်ဢဝၵၢတ်ႇလႆႈၼႆ ၵူၼ်းမီးၼႆႉ ၶဝ်တေမႃးသိုဝ်ႉတူဝ်ဢၼ်ၼႆႉ ႁဝ်းလႆႈၵႂႃႇလႄႇထွင်ႈထဵဝ်ႈၼႂ်းလၢဝ်ဢင်းၶၢၼ်းလႆႈသင်လႆႈၼႆ ၸိူင်ႉၼႆ ငိုၼ်းတူဝ်ၼႆႉ ႁဝ်းၶိုၼ်းမႃးပူၵ်းပွင်ၸိုင်ႈမိူင်း ပူၵ်းပွင်ပရထဵတ်ႈလႆႈၼႆဝႃႈ။ ဢၼ်မၼ်းလၢတ်ႈၼႆႉၵေႃႈ သမ်ႉမႅၼ်ႈယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၼၵ်ႉၶၢဝ်ႇလၢႆလၢႆၶျွင်ႈၵေႃႈ ပိူၼ်ႈသူၼ်ၸႂ်မၼ်းၶႃႈၼႃႇ၊ ပိူၼ်ႈဢဝ်ၵႂႃႇဢွၵ်ႇၶၢဝ်ႇၼႂ်းလၢႆးၵၢၼ်။ မိူဝ်ႈၵွၼ်ႇၼႆႉ မိူဝ်ႈမၼ်းတေၸႃႉဢွၵ်ႇမႃးမႂ်ႇၼႆႉ ပဵၼ်တီႈပိူၼ်ႈၶူဝ်လဵၼ်ႈ ယဝ်ႉၵေႃႈ ပဵၼ်တီႈပိူၼ်ႈၵိူဝ်ႉလဵၼ်ႈၶႃႈၼေႃႈ၊ မၼ်းပဵၼ်လႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးထွမ်ႇတူၺ်းလီလီ ဢၼ်တီႈမၼ်းလၢတ်ႈမႃးၼႆႉ မၼ်းၵေႃႈႁၢမ်ႈလႅပ်ႈပဵၼ်လႆႈၶႃႈၼေႃႈ။ မၼ်းလႅပ်ႈပဵၼ်လႆႈ။ ဢၼ်ၼႆႉထႅင်ႈဢၼ်ၼိုင်ႈ။ ယဝ်ႉၵေႃႈ မၼ်းၸၢႆးၼႆႉ တေသိုဝ်ႉႁူဝ်လူပ်းၼိဝ်းၶလီးယႃးၼႆၶႃႈၼေႃႈ၊ ႁူဝ်လူပ်းၼိဝ်းၶလီးယႃး တႃႇ 11 ႁူဝ်ၼႆၶႃႈၼေႃႈ။ ၼႂ်းၵမ်ႇၽႃႇၼႆႉ ဢၼ်မီးၼိဝ်းၶလီးယႃးၼႆႉ မီးယူႇၵဝ်ႈမိူင်းၼႆၶႃႈဝႃႈ။ ၵူၺ်းၵႃႈ ဢၼ်လၵ်ႉသိုဝ်ႉဝႆႉႁႅဝ် တႃႇတေႁႄႉၵင်ႈၸိုင်ႈမိူင်းၼႆႉ မီးယူႇမွၵ်ႈ 11 မိူင်းၼႆဝႃႈ မၼ်းဝႃႈၶႃႈၼေႃႈ။ ႁိုဝ်လႄႈ တေသိုဝ်ႉလႃႇၼႆ ႁူဝ်လူပ်းၼိဝ်းၶလီးယႃးၼႆႉ သိုဝ်ႉလႆႈၼႆၶႃႈဝႃႈ။ သူမ်မုတ်ႉဝႃႈ ၶဝ်သိုဝ်ႉ F-16 ၶွင်ဢမေႇရိၵၢၼ်ႇမႃး တႃႇသွင်ၽုင်ၶႃႈၼေႃႈ။ ၼိုင်ႈၽုင်ၼႆႉ တေမီးယူႇ 12 လမ်းၶႃႈၼေႃႈ၊ သွင်ၽုင်ၵေႃႈ 24 လမ်း။ ယဝ်ႉၵေႃႈ ပေႃးႁဝ်းသိုဝ်ႉၶွင်ဢမေႇရိၵၢၼ်ႇလႆႈသွင်ၽုင်ၼႆႉ ယွၼ်းသိုဝ်ႉႁူဝ်လူပ်းၼိဝ်းၶလီးယႃးၶဝ်ၼႆႉ ပိူၼ်ႈတေၶၢႆပၼ်ႁဝ်းထႅင်ႈၼႆဝႃႈၼႃႇ။ ၼႆႉ လွၵ်းလၢႆးပၢႆးဝူၼ်ႉမၼ်းၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ၵႂႃႇသိုဝ်ႉႁိူဝ်းၾရိၵဵတ်ႉၼႆႉ ႁိူဝ်းလမ်ၼမ်ႉၼႆႉ ၶိူင်ႈမိၼ်ၼႆႉၼႆႉ ပေႃးသိုဝ်ႉဢၼ်လႆႈၼမ်ၼမ်ဢဝ်ၼႆႉ ယွၼ်းသိုဝ်ႉပႃးႁူဝ်လူပ်းၼိဝ်းၶလီးယႃးၼႆႉလႆႈၼႆၶႃႈၼေႃႈ။ ႁူဝ်လူပ်းၼိဝ်းၶလီးယႃးၼႆႉ ပိူၼ်ႈၶၢႆပၼ်ႁဝ်းယူႇၼႆဝႃႈ မၼ်းဝႃႈၼႆၶႃႈၼႃႇ။ ယဝ်ႉၵေႃႈ ဢဝ်ဝႆႉႁႄႉၵင်ႈဝၢၼ်ႈမိူင်းဢၼ်ၼၼ်ႉၼေႃႈ။ ပေႃးဝႃႈမီးႁူဝ်လူပ်းၼိဝ်းၶလီးယႃးၼႆႉ ဢမ်ႇမီးမိူင်းလႂ်ႁတ်းမႃးတိုၵ်းႁဝ်းယိုဝ်းႁဝ်းၼၼ်ႉၶႃႈၼႃႇ။ ႁဵတ်းၼႆ ဝႃႈၸိူင်ႉၼင်ႇမိူင်းထႆးၼႆႉၼႆ ပေႃးပိူၼ်ႈၶႂ်ႈမႃးတိုၵ်းမႃးယိုဝ်းၼႆၵေႃႈ မၼ်းၵေႃႈ ပေႃးဢမ်ႇမီးႁူဝ်လူပ်းၼိဝ်းၶလီးယႃးၼႆ ပိူၼ်ႈၸၢင်ႈမႃးတိုၵ်းလႆႈယိုဝ်းလႆႈၼႃႇ။ မိူၼ်ၸိူင်ႉၼင်ႇၶမဵၼ်ၼၼ်ႉၶႃႈၼႃႇ၊ ၶမဵၼ်မႃးယိုဝ်းထႆးၼႆ ၶမဵၼ်မႃးယိုဝ်းထႆးၼႆၵေႃႈ ထႆးၵေႃႈလႆႈတေႃႇသူႈၶဝ်ၶိုၼ်းတႄႉတႄႉဝႃႈဝႃႈၼၼ်ႉၶႃႈၼႃႇ။ ၸမ်ပႆႇၸႂ်ႈဝႃႈမိူင်းမႁႃႇဢမ်းၼၢတ်ႈၶႃႈၼေႃႈ။ သင်ၸိူဝ်ႉဝႃႈပဵၼ်မိူင်းမႁႃႇဢမ်းၼၢတ်ႈၶၢမ်ႈၶဝ်ႈမႃးၼႆ တၢင်းမိူင်းထႆးၵေႃႈ တေဢမ်ႇမီးဢဵၼ်ႁႅင်း တႃႇတေတေႃႇသူႈလႆႈမိူင်းမႁႃႇဢမ်းၼၢတ်ႈၼၼ်ႉၶႃႈၼႃႇ။ မိူင်းမႁႃႇဢမ်းၼၢတ်ႈၼႆႉ မိူဝ်ႈလဵဝ်ၼႆႉ မီးလၢႆမိူင်းၶႃႈလႃႇၼႆ တေမီးယူႇ မိူၼ်ၸိူင်ႉၼင်ႇ ၼိုင်ႈၵေႃႈပဵၼ်ဢမေႇရိၵၢၼ်ႇၶႃႈၼေႃႈ၊ သွင်မႃးၵေႃႈတေပဵၼ်ၶႄႇ၊ သၢမ်မႃးၵေႃႈပဵၼ်ရတ်ႉသျႃးၶႃႈၼေႃႈ၊ သီႇမႃးၵေႃႈတေပဵၼ်ဢိၼ်းတီးယႃးၶႃႈၼေႃႈ။ မီးယူႇသၢမ်သီႇႁႃႈမိူင်းၶႃႈ ၼႂ်းၵမ်ႇၽႃႇၼႆႉၶႃႈၼေႃႈ။ ၼႂ်းသီႇမိူင်းၼႆႉ ပႄႉတႄႉၵေႃႈပဵၼ်မႁႃႇဢမ်းၼၢတ်ႈ တူဝ်တႄႉမၼ်းၶႃႈၼေႃႈ။ တီႈလိူဝ်ၼႆႉၵေႃႈ တေတၢမ်းၶိုၼ်ႈမႃးၼၼ်ႉၶႃႈၼႃႇ။ တႃႇတေၶၢၼ်းဝႆႉ မႁႃႇဢမ်းၼၢတ်ႈၼႆႉ မိူၼ်ၸိူင်ႉၼင်ႇ မိူင်းဢီႇရၢၼ်ႇၼႆႉၶႃႈၼေႃႈ။ ဢီႇရၢၼ်ႇၼႆႉ မၼ်းၶႅင်တေႃႇဢမေႇရိၵၢၼ်ႇၵႃႈႁိုဝ်ၼႆ ဢမေႇရိၵၢၼ်ႇဝႃႈ ယႃႇပေႁဵတ်းၼိဝ်းၶလီးယႃးၼႆ မၼ်းႁဵတ်း မၼ်းဢမ်ႇသူၼ်ၸႂ်ၶႃႈၼေႃႈ။ ပေႃးဝႃႈမၼ်းဢမ်ႇသူၼ်ၸႂ်ၼႆ ဢၼ်မႃးႁတ်းၸီႉသင်ႇဢီႇရၢၼ်ႇလႆႈၼႆႉ ပဵၼ်တူဝ်ႇၼႄႇထရမ်ႉ မၼ်းၶိုၼ်ႈမႃးမိူဝ်ႈလဵဝ်ၼႆႉၶႃႈၼႃႇ။ တူဝ်ႇၼႄႇထရမ်ႉၼႆႉ ဢဝ် B-2 Spirit ၼႆႉ ၶိူင်ႈမိၼ် B-2 ၼႆႉၼႃႇ ဢဝ်ၵႂႃႇပွႆႇသႂ်ႇမိူင်းဢီႇရၢၼ်ႇၶႃႈၼေႃႈ၊ ၵႂႃႇပွႆႇသႂ်ႇတီႈႁူင်းႁဵတ်းၼိဝ်းၶလီးယႃးၶဝ်ၼႆႉ လူႉလႅဝ်ၵႂႃႇ ၵွႆၵႂႃႇၶႃႈၼေႃႈ။ ယဝ်ႉၵေႃႈ ဢမ်ႇၵႃး ဢီႇရၢၼ်ႇၼႆႉ ၵူၼ်းမိူင်းမၼ်းၵေႃႈ ပျႃႉသၼ်ႇတႃႉ ႁေၵေႃႈ ၶဝ်ၵေႃႈယိုဝ်းၵူၼ်းမိူင်းၶဝ်တၢႆၼမ်ၼႃႇ ဢၢၼ်ႇႁဵင်မၼ်းၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ဢဝ်ႁိူဝ်းမိၼ် USS ၶႃႈၼေႃႈ၊ ဢမ်ႇၸႂ်ႈၶႃႈ ႁိူဝ်းတၢင်ႇၶိူင်ႈမိၼ် USS ၼႆႉႁေလႄႈ တင်းႁိူဝ်းၾရိၵဵတ်ႉႁေၵႂႃႇ တီႈမိူင်းဢမေႇရိၵၢၼ်ႇဝႆႉ ၵႂႃႇလွမ်ႉမိူင်းဢီႇရၢၼ်ႇၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇဢမ်ႇယွမ်းဢုပ်ႇမၼ်း ႁႂ်ႈၵိုတ်းလွင်ႈႁဵတ်းၼိဝ်းၶလီးယႃးၼႆ ဢမေႇရိၵၢၼ်ႇတေယိုဝ်းသႂ်ႇမိူင်းဢီႇရၢၼ်ႇၼႆ မိူဝ်ႈလဵဝ် ဢီႇရၢၼ်ႇၵေႃႈယွမ်းႁႂ်ႈဢုပ်ႇဢမေႇရိၵၢၼ်ႇၶႃႈၼေႃႈ။ ပေႃးမၼ်းယွမ်းၼႆ မၼ်းတေၺႃးဢမေႇရိၵၢၼ်ႇယိုဝ်းၶႃႈၼေႃႈ။ ဢၼ်ပဵၼ်လုၵ်ႈၼွင်ႉၶွင်ဢမေႇရိၵၢၼ်ႇသမ်ႉ ပဵၼ်ဢိတ်ႇသရေးၶႃႈၼေႃႈ။ ဢိတ်ႇသရေးတင်းဢီႇရၢၼ်ႇၼႆႉသမ်ႉ ပဵၼ်ၽူႈၶဵၼ်ၵၼ် ႁၢမ်းၵၼ်ယူႇတလွတ်ႇၶႃႈၼေႃႈ။ ဢိတ်ႇသရေးဢဝ်ၶိူင်ႈမိၼ်ၵႂႃႇပွႆႇသႂ်ႇမိူင်းဢီႇရၢၼ်ႇၼႆႉ ၼမ်ၼႃႇၶႃႈၼေႃႈ။ ၶဝ်ယိုဝ်းၵၼ် 12 ဝၼ်း တီႈပူၼ်ႉမႃးၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ဢိတ်ႇသရေးၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ပဵၼ်မိူင်းဢၼ်မီး ขีปนาวุธ ဢၼ်ၶိုတ်းၸၼ်ႉၶိုတ်းၵၢပ်ႈၶႃႈၼေႃႈ၊ ၶိူင်ႈမိၼ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ ဢီႇရၢၼ်ႇမီးၼိဝ်းၶလီးယႃးၶိုၼ်ႈမႃး ပေႃးၼႆၸိုင် မၼ်းတေၸၢင်ႈပွႆႇသႂ်ႇမိူင်းဢိတ်ႇသရေး မိူၼ်ၸိူင်ႉၼင်ႇ ပွႆႇသႂ်ႇမိူင်းသႃႇဢူႇတီႇဢႃႇရေႇပီးယႃးၼႆ ၸွမ်းႁိမ်းႁွမ်းၸိူဝ်းၼႆႉၶႃႈၼေႃႈ၊ တေလႆႈယူႇၽၢႆႇတႂ်ႈဢီႇရၢၼ်ႇမူတ်းၼၼ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ဢမ်ႇၶႂ်ႈႁႂ်ႈဢီႇရၢၼ်ႇၼႆႉမီးၼိဝ်းၶလီးယႃးၼႆ ဢဝ်ႁႅင်းသိုၵ်းၵႂႃႇလွမ်ႉဝႆႉမိူင်းဢီႇရၢၼ်ႇ။ ဢီႇရၢၼ်ႇၵေႃႈ ၵႃႈလႆႈယွမ်းၶႃႈၼေႃႈ။ ပေႃးဝႃႈမီးၼိဝ်းၶလီးယႃးၼႆ မိူင်းမႁႃႇဢမ်းၼၢတ်ႈၼႆႉ ဢမ်ႇၸၢင်ႈၶဝ်ႈမႃးႁဵတ်းႁင်းႁဝ်းၼႆၼၼ်ႉၶႃႈၼႃႇ။ မၼ်းဝႃႈတႄႉ ဝႃႈၸိူင်ႉမိူင်းၵဝ်းလီၼိူဝ်ၶႃႈၼေႃႈ၊ မိူင်းၵဝ်းလီၼိူဝ်ၼႆႉ မိူင်းမၼ်းၵေႃႈ ဢမ်ႇပေႃးယႂ်ႇႁင်ၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ ဢမ်ႇမီး မိူင်းမႁႃႇဢမ်းၼၢတ်ႈမိူင်းလႂ် ႁတ်းၵႂႃႇႁဵတ်းႁင်းမၼ်း ၵွပ်ႈပိူဝ်ႈဝႃႈ မၼ်းမီးၼိဝ်းၶလီးယႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ဢမ်ႇႁတ်းၵႂႃႇတိူဝ်ႉမၼ်းၶႃႈၼေႃႈ။ တေႃႈတႄႉဝႃႈ ယႃႇပေႁဵတ်းၼိဝ်းၶလီးယႃးၼႆ ႁၢမ်ႈမၼ်းၵေႃႈ မၼ်းဢမ်ႇထွမ်ႇၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇပေႃးၸႂ်မၼ်း မၼ်းၸၢင်ႈယိုဝ်းၶိုၼ်းဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ ၸၢင်ႈၵွႆၼၼ်ႉၶႃႈၼႃႇ။ မၼ်းမိူၼ်ၼႆၶႃႈ ၼႂ်းပေႃႇရႃႇၸီႇၶုၼ်တႄႉၶႃႈၼေႃႈ မီးယူႇၼမ်ဝႆႉၵေႃႈၶႃႈၼႃႇ။ မၼ်းၵေႃႈ တေလီသူၼ်ၸႂ်ၶႃႈၼေႃႈ၊ ပဵၼ်ဢၼ်တေလီသူၼ်ၸႂ်တႄႉတႄႉၵေႃႈ ဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ မၼ်းဝႃႈ မိူဝ်ႈလဵဝ်ၼႆႉ ၶၢဝ်းတၢင်း 1 ပီၼႆႉ ၵူၼ်းထႆးႁဝ်းၵိူတ်ႇလုၵ်ႈၼႆႉ မီး 460,000 ၵေႃႉၼႆၶႃႈၼႃႇ။ ၶၢဝ်းတၢင်း 1 ပီၼႆႉ တေႃႇပီၼႆႉၶႃႈၼေႃႈ ႁဵတ်းႁႂ်ႈႁူဝ်ၼပ်ႉၵူၼ်းထႆးၶဝ်ၼႆႉ လူတ်းလူင်း ၵူႈပီၵူႈပီၼႆႉ ထႅင်ႈဢိတ်းမႃးၼႆႉ တေလိူဝ် 400,000 ၵူၺ်းဢေႃႈၼႆ။ ၵမ်းၼႆႉ မၼ်းဝႃႈ ပေႃးဢဝ်ၽူဝ်မေးၼႆႉ ယဝ်ႉၵေႃႈ ႁႂ်ႈမီးလုၵ်ႈၼမ်ၼမ်ၼႆဝႃႈ မၼ်းဝႃႈၼႃႇ။ ပေႃးဝႃႈမီးလုၵ်ႈမႃးၼိုင်ႈၵေႃႉၼႆ တေပၼ်ငိုၼ်းလိူၼ် ၼိုင်ႈၵေႃႉ 5,000 ၼႆၶႃႈဝႃႈၼႃႇ။ ၼိုင်ႈၵေႃႉ 5,000 ငိုၼ်းၼႆႉ တေဢဝ်ၵႃႈလႂ်မႃးၼႆ မၼ်းၵေႃႈမီးလွၵ်းလၢႆးႁႃမၼ်းၶႃႈၼေႃႈ။ လွၵ်းလၢႆးႁႃငိုၼ်းမၼ်း မၼ်းၵေႃႈလၢတ်ႈၼႄပႃး မိူၼ်ၸိူင်ႉၼင်ႇဝႃႈ ႁႂ်ႈၵူၼ်းၵႂႃႇလႄႇၼိူဝ်ဢဝၵၢတ်ႇၵၢင်ႁၢဝ်ၼႆႉ ငိုၼ်းၸိူဝ်းၼၼ်ႉၶႃႈၼႃႇ ဢၼ်တီႈမၼ်းလႆႈမႃး တီႈၵူၼ်းၵႂႃႇလႄႇၼိူဝ်ဢဝၵၢတ်ႇၵၢင်ႁၢဝ်ၼႆႉ သထေးလူင်ႁဝ်းၼႆႉ ပေႃးၶဝ်ၸၢႆႇငိုၼ်း ၶဝ်ဢမ်ႇသေလၢႆငိုၼ်းၶႃႈလူး ငိုၼ်းၶဝ်ၼမ်ၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၶွင်ၸႄႈဝႅၼ်ႉၶဝ်ၼႆႉ ၸဝ်ႈၶွင်ဝေးၸၢင်ႉၼႆႉ ဝေးသိင်ၼႆႉ ငိုၼ်းၶဝ်ၼႆႉၼမ်ၼႃႇ မီးမႁႃသၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဝၢၼ်ႇၶဝ် ၸေႃႉၶဝ် ၸိူဝ်းၼႆႉ ဢဝ်ၶမ်းႁဵတ်းပေႃးလႆႈၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ မၼ်းတေဢဝ်ငိုၼ်းသုၼ်ႇၼႆႉၶႃႈ မႃးလႄႈ မႃးပၼ်ငိုၼ်းလိူၼ် ဢၼ်တီႈမႄႈလုၵ်ႈဢွၼ်ႇၶႃႈၼေႃႈ။ ၼိုင်ႈၵေႃႉၼႆႉ 5,000 ဝၢတ်ႇ 5,000 ဝၢတ်ႇ ၵူႈလိူၼ် ၵူႈလိူၼ် တေႃႇထိုင်ၸူပ်းပရိၼ်ႇၺႃႇတီႇၼႆႉၶႃႈဝႃႈၼႃႇ။ ပေႃးမၼ်းပဵၼ်လႆႈမႃးတႄႉတႄႉၵေႃႈ မၼ်းၵေႃႈလီယူႇၶႃႈၼေႃႈ။ ပဵၼ်လႆႈ ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၵေႃႈလူဝ်ႇပႂ်ႉတိတ်းတၢမ်းတူၺ်းၼၼ်ႉၶႃႈၼႃႇ။ ၵူၼ်းႁဝ်းမၼ်းၶႂ်ႈႁဵတ်းသင် ၼိုင်ႈလွင်ႈၼိုင်ႈမဵဝ်းၼႆႉ ႁဝ်းလူဝ်ႇလႆႈပၼ်မၼ်းႁဵတ်းတူၺ်း လူဝ်ႇပၼ်မၼ်းၸၢမ်းတူၺ်းၼႃႇ။ မိူဝ်ႈလႂ်ဝႃႈမၼ်းဢွင်ႇမႅင်ႇမႃးၼႆၵေႃႈ ၵွႆးဝႃႈၵၼ်။ ပႅတ်ႈတၢင်းၽိတ်းၵေႃႈ တေၵႂႃႇတူၵ်းတီႈမၼ်းၼၼ်ႉၶႃႈၼႃႇ။ မၼ်းၶႂ်ႈႁဵတ်း မၼ်းၶႂ်ႈပဵၼ်ၼႆ လွင်းၸၢမ်းပၼ်မၼ်းႁဵတ်းတူၺ်း။ ယဝ်ႉၵေႃႈ မၼ်းတေၶႂ်ႈႁဵတ်းႁႂ်ႈမိူင်းထႆးၼႆႉ ပဵၼ်မိူင်းမႁႃႇဢမ်းၼၢတ်ႈၼႆၶႃႈဝႃႈၼႃႇ။ ပေႃး ပေႃးဝႃႈၵူၼ်းထႆးၶဝ်မီးလုၵ်ႈၼိုင်ႈပီ 1 လၢၼ်ႉၵေႃႉၼႆၼႆႉ ၵူၼ်းမိူင်းထႆးၶဝ်ၵေႃႈ တေၼမ်ၶိုၼ်ႈ ၼမ်ၶိုၼ်ႈမႃးတႄႉ။ ပေႃးၵူၼ်းမိူင်းထႆးၶဝ်ၼမ်ၶိုၼ်ႈမႃး တေၽိူမ်ႉထႅမ်ဢဵၼ်ႁႅင်းတပ်ႉသိုၵ်းၶဝ်ၶိုၼ်ႈမႃးထႅင်ႈ တႃႇ 200,000 ၵေႃႉၼႆၶႃႈၼေႃႈ။ ယဝ်ႉၵေႃႈ တေသိုဝ်ႉၶိူင်ႈမိၼ်ဝႃႈ ႁိူဝ်းလမ်းၼမ်ႉဝႃႈၼႆ ၸွမ်းၸိူဝ်းၼႆႉၶႃႈၼေႃႈ၊ လူတ်ႉတႅင်ႇၵႃးထၢင်ဝႃႈၼႆ ၸိူဝ်းၼႆႉ ဢၼ်မီးဝႆႉယူႇမိူဝ်ႈလဵဝ်ၼႆႉၼႆႉ မၼ်းၶႂ်ႈမူတ်းဢႃႇယုယဝ်ႉၼႆၶႃႈဝႃႈၼႃႇ။ တေသိုဝ်ႉဢၼ်မႂ်ႇမူတ်းၼႆ။ မၼ်း ၼယူဝ်းပၢႆးၶွင်မၼ်းၼႆႉသမ်ႉ မၼ်းသမ်ႉၵႂႃႇသၢၼ်ၶတ်းလွင်ႈဢၼ်တီႈ မၢတ်ႉတႃႇ 112 ၼႆၶႃႈၼႃႇ။ မၼ်းဝႃႈမၼ်းမီးသတရူႇ ႁႄႉၸုမ်း ႁႄႉၽၵ်းၵၢၼ်မိူင်းဝႃႈ မၼ်းၶဝ်ႈလႆႈၵူႈၸုမ်းၼႆဝႃႈ မၼ်းဝႃႈ။ ယဝ်ႉၵေႃႈ မၼ်းဝႃႈ မၼ်းႁၼ်လီၼိူဝ်ၵွင်တပ်ႉလႄႈ ႁၼ်လီၼိူဝ်သထႃႇပၼ် ပမႁႃႇၵသၢတ်ႈၼႆၶႃႈၼေႃႈ။ တႃႇတေၵႄႈၶႆ မ 112 ၼႆႉၵေႃႈ မၼ်းဢမ်ႇႁၼ်လီၼႆၶႃႈၼေႃႈ။ မၼ်းၵေႃႈ ဢမ်ႇၵႄႈၶႆၼၼ်ႉၶႃႈၼေႃႈ။ ၼႆႉ ၼယူဝ်းပၢႆးၶွင်မၼ်းၵေႃႈ ၶႂ်ႈၶိုၵ်ႉၶႅမ်ႉဝႆႉၵွၼ်ႇၶႃႈၼႃႇ၊ ၶႂ်ႈၶိုၵ်ႉၶႅမ်ႉဝႆႉ။ ယဝ်ႉၵေႃႈ ပေႃးဝႃႈ ဢဝ်ၼႆႉၵႂႃႇၼႆ ႁူင်းႁဵၼ်းၼႂ်းမိူင်းထႆးၼႆႉ ပိၵ်ႉပႅတ်ႈၼမ်ၼႃႇၼႆဝႃႈ။ ပေႃးဝႃႈႁဵတ်းသင်လႄႈ ႁူင်းႁဵၼ်းၼႂ်းမိူင်းထႆးၼႆႉ ပိၵ်ႉပႅတ်ႈၼမ်ၼႆ ၵူၼ်းထႆးႁဝ်းၼႆႉ ဢမ်ႇၵိူတ်ႇလုၵ်ႈၼႆဝႃႈၼႃႇ။ လႄႈ ပေႃးမီးလုၵ်ႈၼိုင်ႈၵေႃႉသွင်ၵေႃႉၵေႃႈ ပေႃးယဝ်ႉၼႆ၊ ပေႃးဝႃႈလုၵ်ႈဢွၼ်ႇဢမ်ႇပေႃးမီးယဝ်ႉၼႆၵေႃႈ ၶူးသွၼ်မၼ်းၵေႃႈ ဢမ်ႇၸၢင်ႈၵႂႃႇသွၼ်ၽႂ်၊ ၽေႃႇဢေႃႇမၼ်းၵေႃႈ ဢမ်ႇၸၢင်ႈၵႂႃႇသွၼ်ၽႂ်၊ ႁူင်းႁဵၼ်းၵေႃႈ ၵႃႈလႆႈပိၵ်ႉၼႆ။ သမ်ႉမီးတႄႉၵေႃႈၶႃႈၼႃႇ ႁူင်းႁဵၼ်းၸွမ်းႁဝ်းယူႇၸိူဝ်းၼႆႉ ႁူင်းႁဵၼ်းႁၢမ်းၼႆႉ မီးပဵၼ်လၢႆလၢႆဝၢၼ်ႈၶႃႈၼေႃႈ။ ၵွပ်ႈပိူဝ်ႈသင်ဢႃႇၼႆ ၵွပ်ႈပိူဝ်ႈဝႃႈ ၼိုင်ႈဝၢၼ်ႈၵေႃႈ လုၵ်ႈဢွၼ်ႇၶဝ်ဢမ်ႇပေႃးၼမ်ဢႃႇၶႃႈၼေႃႈ။ ပေႃးဢမ်ႇပေႃးၼမ်ၼႆ ႁူင်းႁဵၼ်းလႆႈၼမ်ယူႇသေတႃႉၼႆၵေႃႈ မၼ်းဢမ်ႇတေပိူင်ၶူးသွၼ်ၶႃႈၼေႃႈ။ ယဝ်ႉၵေႃႈ ဢမ်ႇတေပိူင်ငိုၼ်းလိူၼ် ရတ်ႉထပၢၼ်းၵေႃႈ တေလႆႈၸတ်းငိုၼ်းလိူၼ်ၶူးသွၼ်ပၼ် ၵူႈလိူၼ်ၵူႈလိူၼ်ၼႆ ပိူင်ငူပ်ႉပမၢၼ်းၽႅၼ်ႇလိၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝၢၼ်ႈၶဝ်ၸပ်းၵၼ်ၸမ်ၵၼ်ၼႆၵေႃႈ ႁႂ်ႈဢဝ်ၶၢႆႉၵႂႃႇယူႇႁူင်းႁဵၼ်းပုၼ်ႉႁေ ႁႂ်ႈမၼ်းၼမ်မႃး ႁဵတ်းၼႆၼၼ်ႉၶႃႈၼႃႇ။ တၢင်းႁဝ်းယူႇၼႂ်းႁူင်းႁဵၼ်းႁၢမ်းၼႆႉ မီးပဵၼ်လၢႆလၢႆတီႈၶႃႈၼေႃႈ။ မၼ်းၵေႃႈသမ်ႉမိူၼ်ၼၼ်ယူႇတႄႉၵဝ်ႇၶႃႈၼႃႇ။ ယဝ်ႉၵေႃႈ ႁႂ်ႈၵူၼ်းႁဝ်းၼႆႉ ဢွၵ်ႇၵမ်လင်းၵၢႆးၶႃႈၼေႃႈ ၵူႈၵေႃႉ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢၼ်ဝိတ်ႉၽိုၼ်ႉၼႆႉ မိူၼ်ၸိူင်ႉၼင်ႇတႆႈထူဝ်းၼႆႉၶႃႈၼေႃႈ ၼိုင်ႈဝၼ်းၼႆႉ ႁႂ်ႈလႆႈႁဵတ်းပၼ် 100 ပွၵ်ႈၼႆၶႃႈဝႃႈၼႃႇ။ ပေႃးဝႃႈတႆႈထူဝ်းၵူႈဝၼ်းၵူႈဝၼ်းၼႆႉ ၵူၼ်းႁဝ်းၼႆႉ သုၶၽၢပ်ႈမၼ်းၵေႃႈၶႅင်ႁႅင်းမႃး ပၢႆးယူႇလီမၼ်းတဵမ်ထူၼ်ႈမႃးၶႃႈၼေႃႈ။ ဢၼ်ၵူၼ်းႁဝ်းဢွၼ်ႇဢႄယူႇဝၼ်းမိူဝ်ႈၼႆႉၼႆႉ ၵမ်းဝႃႈပဵၼ်ရူၵ်ႈပဝ်ႇဝၢၼ်ဝႃႈ ရူၵ်ႈၶႆမၼ်းဝႃႈ ရူၵ်ႈၵႂၢမ်းလၼ်းဝႃႈၼႆ ရူၵ်ႈႁူဝ်ၸႂ်ဝႃႈၼႆ ရူၵ်ႈမရဵင်းဝႃႈၼႆ ၸွမ်းၸိူဝ်းၼႆႉ ယွၼ်ႉပိူဝ်ႈဝႃႈႁဝ်းဢမ်ႇဢွၵ်ႇၵမ်လင်းၵၢႆးၼႆဝႃႈၼႃႇ။ မၼ်းၵေႃႈသမ်ႉပဵၼ်ၼၼ်တႄႉၵဝ်ႇၶႃႈၼႃႇ ၵူၼ်းႁဝ်းၼႆႉ ပေႃးႁဝ်းဢွၵ်ႇၵမ်လင်းၵၢႆးၼႆ လိူတ်ႈႁဝ်းၵေႃႈလႆဝဵၼ်းလီ ႁိူဝ်ႇႁဝ်းတႅၵ်ႇလီၼႆ ပၢႆးယူႇလီႁဝ်းၵေႃႈ ၶႅမ်ႉလႅပ်ႈၶိုၼ်ႈမႃးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပေႃးဝႃႈၵူၼ်းႁဝ်းယူႇလီယဝ်ႉၼႆ မၼ်းတေႁဵတ်းၵၢၼ်ၵႆႉၼႆဝႃႈ မၼ်းဝႃႈၼႃႇ။ ယဝ်ႉၵေႃႈ ႁႂ်ႈၼွၼ်းပၼ် 8 ၸူဝ်ႈမူင်းၼႃႇ။ မၼ်းတေမီးဢၼ်ၸႅင်ႈတိူၼ်းဝႃႈ ၽူဝ်မေးၵၼ် ၼိုင်ႈၶိုၼ်းၼႆႉ ႁႂ်ႈၼွၼ်းၸွမ်းၵၼ်သွင်ပွၵ်ႈၼႆၶႃႈ။ မၼ်းတေမီးဢၼ်ၸႅင်ႈတိူၼ်းၸိူင်ႉၼၼ်ထႅင်ႈၵွၼ်ႇၶႃႈၼႃႇ။ ၼယူဝ်းပၢႆးၼႆႉၵေႃႈ ႁၢမ်းၶႂ်ႈၶိုၵ်ႉၶႅမ်ႉ ၶႂ်ႈၸိုဝ်ႈၶႂ်ႈၸႂ်ဝႆႉၶႃႈၼေႃႈ။ ၵေႃႈတေပဵၼ်လႆႈမွၵ်ႈဢႁိုဝ်ၼႆ ၵူၺ်းၵႃႈမၼ်းၵေႃႈပဵၼ်ႁႅင်းၸုင်ၸႂ်ၶွင်ၵူၼ်းမိူင်းထႆးတႄႉတႄႉ။ မၼ်းတိုၵ်ႉဢဝ်တင်ႈၽၵ်ႉၶိုၼ်ႈမႃးၼႂ်းၶၢဝ်းတၢင်းပီၼႆႉၵူၺ်းၶႃႈၼေႃႈ။ ၵူၼ်းဢၼ်တီႈလူင်းၶၼႅၼ်းသဵင်ပၼ်မၼ်းၵေႃႈ ၼမ်ၵျၢင်ႉၵဝ်ႇၶႃႈၼႃႇ ၼမ်ၵျၢင်ႉ။ ၵူၺ်းၵႃႈ ၵၵတ ၶဝ် မိူဝ်ႈလဵဝ်ၼႆႉ ၵတိၵႃးၵၢၼ်လိူၵ်ႈတင်ႈၶဝ် ၶဝ်ႁဵတ်းၽိတ်းၽၢတ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၼပ်ႉၶၼႅၼ်းပႆႇယဝ်ႉပႆႇတူဝ်ႈ ဢၼ်တီႈဢဝ်ပုင်းၶၼႅၼ်းမၼ်းၵႂႃႇသွၼ်ႈဝႆႉၵႃႈလႂ် ၵႃႈတီႈဢမ်ႇႁူႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈသုၵ်ႉသၵ်ႉယုင်ႈယၢင်ႈဝုၼ်ႈဝၢႆး ၽၢႆႇတၢင်းၽၵ်ႉၵၢၼ်မိူင်းၶဝ် တေတင်ႈရတ်ႉထပၢၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ၶႃႈၵေႃႈတေလႆႈပႂ်ႉတူၺ်းတိတ်းတၢမ်းၵၼ်ထႅင်ႈၼႆၶႃႈၼေႃႈ။ ၵူၺ်းၵႃႈ ဢၼ်ပႅၵ်ႇပိူင်ႈလၢၵ်ႇလၢႆးလိူဝ်ပိူၼ်ႈၼႆႉတႄႉၵေႃႈ ၽၵ်ႉတၢင်းလိူၵ်ႈမႂ်ႇၼႆၶႃႈၼေႃႈ။ တၢင်းလိူၵ်ႈမႂ်ႇၼႆႉတႄႉၵေႃႈ ႁဵတ်းႁႂ်ႈၵူၼ်းထႆးၶဝ် ႁူဝ်ၼပ်ႉၵူၼ်းၼမ်ၶိုၼ်ႈမႃးၼႆၶႃႈဝႃႈၼႃႇ။ ၽူႈယိင်းၼိုင်ႈၵေႃႉၼႆႉ ႁႂ်ႈဢဝ်ၽူဝ်လႆႈသီႇၵေႃႉၼႆၶႃႈၼေႃႈ။ ၽူႈၸၢႆးၼိုင်ႈၵေႃႉၼႆႉ ႁႂ်ႈဢဝ်မေးလႆႈသီႇၵေႃႉ မၼ်းလူဝ်ႇပဵၼ်ၸိူင်ႉၼႆၶႃႈယူႇၼေႃႈ။ ပေႃးႁဵတ်းၼၼ်ၼႆၼႆ မၼ်းတေႁဵတ်းႁႂ်ႈၵူၼ်းႁဝ်းၼႆႉ မီးလုၵ်ႈမီးလၢင်းမႃးၼႆၶႃႈဝႃႈၼႃႇ။ ယဝ်ႉၵေႃႈ တေဢမ်ႇပၼ်ၵူၼ်းၼႆႉၵိၼ်ယႃႈၶုမ်း တေဢမ်ႇပၼ်ၵူၼ်းၼႆႉထမ်းမၼ်ၼႆၶႃႈဝႃႈ မၼ်းဝႃႈၵၼ်ၼႃႇ။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ၶဝ်ဝႃႈ မိူၼ်ၸိူင်ႉၼင်ႇ မိူင်းၵျႃႇပၢၼ်ႇၶဝ် မိူင်းၵူဝ်းရီးယႃး မိူင်းၶႄႇၶဝ် ၸိူဝ်းၼႆႉ ၵူၼ်းၵေႃႈ ဢမ်ႇပေႃးၶႂ်ႈဝႆႉလုၵ်ႈၵၼ်ၼမ်ယဝ်ႉၼႆၶႃႈဝႃႈ။ သမ်ႉပဵၼ်ၼၼ်ယူႇတႄႉၵဝ်ႇၶႃႈၼႃႇ။ ႁူဝ်ၼပ်ႉၵူၼ်းထဝ်ႈၼႆႉ ၽိူမ်ႉၶိုၼ်ႈမႃး ၵူႈပီၵူႈပီဝႃႈ။ မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉ ဢဝ်ၼႆႉၵႂႃႇၼႆႉ တေပဵၼ်ၵူၼ်းထဝ်ႈၵႂႃႇ တီႈၵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၶႃႈၸၢႆးၶမ်းလၢဝ်ၼႆႉၵေႃႈ ပီ ပီၼႆႉ ပေႃး 44 ယဝ်ႉၶႃႈၼႃႇ၊ ပေႃးပီမႃးၵေႃႈ 45 ၼႆ မၼ်းၸႂ်ႈဝႃႈလဵၵ်ႉၵႂႃႇၶႃႈၼႃႇ၊ မၼ်းတေယႂ်ႇၶိုၼ်ႈ ႁႂ်ႈထဝ်ႈၵႂႃႇ ထဝ်ႈၵႂႃႇတိၵ်းတိၵ်းဢႃႈ။ ၵမ်းၼႆႉ ဢၼ်လုၵ်ႈႁဝ်းႁႂ်ႈမီးၵေႃႉလဵဝ်ၼႆလႄႈ လုၵ်ႈႁဝ်းမီးၵေႃႉလဵဝ်ၼႆ ႁဝ်းႁႂ်ႈမီးသွင်ၵေႃႉၽူဝ်မေးၼႆ လုၵ်ႈႁဝ်းၵေႃႉလဵဝ်ၼႆႉ တေမႃးဢဝ်ပုၼ်ႈၽွၼ်းၵူၼ်းသွင်ၵေႃႉၼၼ်ႉၶႃႈၼႃႇ။ လုၵ်ႈၵေႃႉလဵဝ်ၼႆႉ ဢဝ်ပုၼ်ႈၽွၼ်းလဵင်ႉပေႃႈမႄႈသွင်ၵေႃႉၼႆ။ ၵူၼ်းမိူဝ်ႈၵူႈပွၵ်ႈၼႆႉ ပေႃႈမႄႈသွင်ၵေႃႉၼႆႉ မီးလုၵ်ႈပဵၼ်ၵဝ်ႈၵေႃႉ 10 ၵေႃႉ 11 12 ၵေႃႉၵေႃႈမီးၶႃႈၼေႃႈ။ ၵမ်ႈၽွင်ႈ တီႈဢေႇသုတ်းမႃးၼႆႉ သီႇၵေႃႉႁႃႈၵေႃႉ ၵူၼ်းၵူႈပွၵ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ပေႃႈလုင်းထုၼ်းၼႆၶႃႈ ပူႇထုၼ်းယွၵ်ႉၼႆၶႃႈဝႃႈ ပူႇထုၼ်းယွၵ်ႉလၵ်းတႅင်ႇၼၼ်ႉၼႃႇ တီႈမိူင်းပၼ်ႇၼႆၶႃႈၼႃႇ မီးလုၵ်ႈၼႆႉ 13 ၵေႃႉၶႃႈဝႃႈၼႃႇ။ ၵမ်းၼႆႉ ပေႃးဝႃႈမိူဝ်းၵၢတ်ႇၶႃႈၼေႃႈ မိူဝ်ႈၵူႈပွၵ်ႈၼႆႉ ပေႃးဝႃႈလိူၼ် 5 ပွၵ်ႈၼိုင်ႈ လိူၼ် 11 ပွၵ်ႈၼိုင်ႈၼႆႉ ပိူၼ်ႈတေမိူဝ်းၵၢတ်ႇၶႃႈၼေႃႈ တေမိူဝ်းသိုဝ်ႉၶူဝ်းၼႂ်းၵၢတ်ႇ ၽႃႈၶူဝ်း ၶူဝ်းပၼ်လုၵ်ႈဢွၼ်ႇႁဝ်း လၢင်းႁဝ်းၼၼ်ႉၶႃႈၼႃႇ။ ပေႃးဝႃႈလိူၼ် 5 ပွၵ်ႈၼိုင်ႈ လိူၼ် 11 ပွၵ်ႈၼိုင်ႈၼႆႉ ပိူၼ်ႈတေႁဵတ်းပွႆးၵၼ်ႇတေႃးၵူၼ်းထဝ်ႈၼၼ်ႉၶႃႈၼႃႇ။ ပေႃးဝႃႈၵၢတ်ႇလိူၼ် 5 ၼႆႉ မၼ်းၵေႃႈမိူဝ်းၵၢတ်ႇၶႃႈဝႃႈ မိူဝ်းသိုဝ်ႉမၢၵ်ႇႁူဝ် 12 လုၵ်ႈၶႃႈၼေႃႈ ၶႅပ်းတိၼ် 12 ၵူႈၶႃႈၼႃႇ။ ပိူၼ်ႈသမ်ႉလိူဝ်ပၼ်ၼိုင်ႈလုၵ်ႈၼႆ မႅၼ်ႈဢဝ်လီလီၼႆႉ လုၵ်ႈၼႆႉမီး 13 ၵေႃႉၶႃႈၼႃႇ ပူႇထုၼ်းယွၵ်ႉလၵ်းတႅင်ႇဢၼ်ဝႃႈၼႃႇ။ ပေႃးမိူဝ်းသိုဝ်ႉၶႅပ်းတိၼ်ၼႆႉ 12 ၵူႈၼႆ ပဵၼ်လူၶႃႈၼႃႇ ပိူၼ်ႈသမ်ႉလိူဝ်ပၼ်ထႅင်ႈႁႂ်ႈၵူႈၼႆၵေႃႈ မႅၼ်ႈဢဝ်လီလီၼႆၶႃႈဝႃႈၼႃႇၼႆႉ။ ၵူၼ်းႁဝ်းၵူႈပွၵ်ႈၼႆႉ ပိူၼ်ႈမီးလုၵ်ႈမီးလၢင်းၼမ်ၼၼ်ႉၶႃႈၼႃႇ မီးလုၵ်ႈမီးလၢင်းၼမ်ၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ သမ်ႉမႃးၶၢၼ်ႉလဵင်ႉလုၵ်ႈလဵင်ႉလၢင်းဝႃႈ မီးလၢႆးၸႂ်ႉၸၢႆႇသုင်ဝႃႈ ႁဵတ်းၼႆၶႃႈၼႃႇ။ ၵမ်ႈၽွင်ႈၵေႃႈ ဝႆႉလုၵ်ႈၵေႃႉလဵဝ်ႁိုဝ် ပေႃးလုၵ်ႈတၢႆၵေႃႈ ဢမ်ႇၵွႆၽီၶီႈတိင်ႇတူၼ်းၼႃႇႁိုဝ်လႃႇ ပေႃးထဝ်ႈမႃး ၽႂ်မႃးႁဵတ်းလဵင်ႉၶႃႈၼေႃႈ။ သူမ်မုတ်ႉဝႃႈ မီးလုၵ်ႈၼမ် ႁႃႈႁူၵ်းၸဵတ်းၵေႃႉၼႆၶႃႈလႄႈ မၼ်းတၢႆၵႂႃႇပႅတ်ႈႁႂ်ႈၵေႃႉသွင်ၵေႃႉၼႆၵေႃႈ တင်းၵိုတ်းယူႇသၢမ်ၵေႃႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ၵူၼ်းႁဝ်းၼႆႉ လွင်ႈမီးလုၵ်ႈမီးလၢင်း လဵင်ႉလုၵ်ႈလဵင်ႉလၢင်းၼႆႉ ယႃႇပေၶၢၼ်ႉၶႃႈၼႃႇ။ ၶႃႈဝႃႈတႄႉ ယႃႇပေၶၢၼ်ႉ။ ပေႃးဝႃႈႁဝ်းမီးလုၵ်ႈမီးလၢင်းၼႆ ပေႃးႁဝ်းထဝ်ႈမႃးၼႆ ၽႂ်ၵေႃႈဢမ်ႇၶႂ်ႈလဵင်ႉၶႃႈ။ လၢၼ်ဢၼ်ဝႃႈၼၼ်ႉၵေႃႈ မၼ်းၵေႃႈဢမ်ႇမိူၼ်လုၵ်ႈတူဝ်တႄႉၶႃႈၼေႃႈ၊ မၼ်းဢမ်ႇမိူၼ်လုၵ်ႈတူဝ်တႄႉ။ ဝႃႈၸိူင်ႉၼင်ႇ မႄႈပႃႈၶႃႈၼႆႉၼႃႇ၊ မႄႈပႃႈၶႃႈၼႆႉၵေႃႈ မီးလုၵ်ႈၵေႃႉၼိုင်ႈၼႆ လုၵ်ႈၵေႃႈၵိူတ်ႇမႃး တိုၵ်ႉလႆႈမွၵ်ႈ 2-3 လိူၼ်ၼႆၵေႃႈ ပဵၼ်ယေႃးၵႃႇႁေ တၢႆပႅတ်ႈၶႃႈၼေႃႈ။ ၵမ်းလိုၼ်းသုတ်းမႃး မႄႈပႃႈၶႃႈၼႆႉၵေႃႈ ၵႂႃႇဢဝ်ၽူဝ်ၵေႃႈ ဢမ်ႇမီးလုၵ်ႈထႅင်ႈၶႃႈၼေႃႈ။ ၵမ်းလိုၼ်းသုတ်းမႃး ၽူဝ်ၵေႃႈ ပၢႆႈႁေၵေႃႈ ပႅတ်ႈၵၼ်ၵႂႃႇ ၵႂႃႇယူႇၸွမ်းလုၵ်ႈၸွမ်းလၢၼ်ၵေႃႉလႂ်ၵေႃႈ ပိူၼ်ႈဢမ်ႇၶႂ်ႈလဵင်ႉၶႃႈၼေႃႈ။ မီးၶႃႈၼႃႇၼႃႇ လဵင်ႉ မႃးသဵင်ႈၵၢမ်ႇၼႂ်းမိုဝ်းၶႃႈၼႆႉ။ ၵွပ်ႈပိူဝ်ႈဝႃႈ သင်ဢၼ်ၼႆႉ ႁဝ်းၵေႃႈ ၵူၼ်းထဝ်ႈၼႆႉ မၼ်းၸၢင်ႈၸႂ်ယႂ်ႇၽႂ်ၶႃႈၼႃႇၼေႃႈ၊ လိူဝ်ႁႂ်ႈၸႂ်ယႂ်ႇလုၵ်ႈၸႂ်ယႂ်ႇလၢၼ် ႁဝ်းၵေႃႈဝႆႉမိူၼ်မႄႈတႄႉႁဝ်းၼၼ်ႉၶႃႈၼႃႇ၊ မႄႈပႃႈႁဝ်းၵေႃႈၶႃႈၼႃႇ။ ၵမ်ႈၼမ်ၼမ်ၼႆႉ ပေႃးဢမ်ႇၸႂ်ႈမႄႈတူဝ်ၸဝ်ႈၵဝ်ႇၼႆႉ မၼ်းဢမ်ႇၶႂ်ႈလဵင်ႉၶႃႈၼႃႇ။ မၢင်ၵေႃႉၼႆႉ မႄႈတူဝ်ၸဝ်ႈၵဝ်ႇဢိူဝ်ႈ ၵေႃႈဢမ်ႇၶႂ်ႈလဵင်ႉၵေႃႈမီးၶႃႈၼႃႇ။ ဢၼ်ၼႆႉ ႁဝ်းၶႃႈဢမ်ႇထုၵ်ႇလီပဵၼ်ၶႃႈၼေႃႈ။ ၼႂ်းၸၢဝ်းပုတ်ႉထႁဝ်းဝႃႈ ၵုင်ႇပေႃႈၵုင်ႇမႄႈၼႆႉ ယႂ်ႇၼႃႇၼႆၶႃႈၼႃႇ။ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇၶႃႈၼေႃႈ။ ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃးၼႆႉ ၸိူဝ်းၼႆႉ ဢၼၼ်ႇတေႃး ဢၼၼ်ႇတႁႃႈပႃးၼႆႉ ၵုင်ႇႁႃႈၸဝ်ႈၼႆႉ ယႂ်ႇၼႃႇၼႆၼၼ်ႉၶႃႈၼႃႇ။ ႁဝ်းလူဝ်ႇလႆႈႁူႉၸၵ်းၵုင်ႇ ၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၼၼ်ႉၶႃႈၼႃႇၼေႃႈ။ ၵႃႈပၢၼ်မိူင်းမိူဝ်ႈလဵဝ်ၼႆႉ ၵူၼ်းႁဝ်းၼႆႉ မၼ်းပေႃးၶႂ်ႈႁူႉ ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၶႃႈၶႃႈၼေႃႈ။ ၽေးၵေႃႈမႃးၼမ်ၼႃႇ၊ ၽေးယေႃးၵႃႇ ၶူဝ်ႇဝိတ်ႉ 19 ဝႃႈ ၽေးယေႃးၵႃႇ ဢီႈသင်သပႃႉ ၵိူတ်ႇၶိုၼ်ႈမႃးၼႆႉ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ ဢမ်ႇမီးသိၼ် ဢမ်ႇမီးထမ်း ဢမ်ႇႁူႉၸၵ်းၵုင်ႇပေႃႈၵုင်ႇမႄႈ ဢမ်ႇႁူႉၸၵ်းၵုင်ႇၽြႃး တြႃး သင်ႇၶႃႇ ၼၼ်ႉၶႃႈၼႃႇ။ မၼ်းၸင်ႇၵွႆႈပဵၼ်မႃး ၵူႈၸိူဝ်ႉၵူႈမဵဝ်း။ ၵူၼ်းႁဝ်းၵေႃႈ မိူဝ်ႈလဵဝ်ၵေႃႈ ဢၼ် တေႃးသမၼ်းၵေႃႈႁႅင်းၼႃႇၶႃႈၼေႃႈ။ ၶႂ်ႈဢဝ်ၵၼ်တၢႆ ၸိူင်ႉႁိုဝ်ၵေႃႈ ဢဝ်တၢႆၵႂႃႇႁႂ်ႈၼၼ်ႉ ပလႄႈပထိူၺ်ႇၶႃႈၼႃႇ။ ယွၼ်ႉပိူဝ်ႈၼၼ် ၵူၼ်းမိူင်းထႆးၶဝ် ပိူၼ်ႈၵေႃႈ ပဵၼ်ႁူင်ႇၼၼ်ႉၶႃႈၼႃႇၼေႃႈ၊ ပဵၼ်ႁူင်ႇဝႃႈ ၵူဝ်ၵူၼ်းမိူင်းထႆးႁဝ်း ဢေႇလူင်းၵႂႃႇၼႆ ပိူၼ်ႈၶႂ်ႈၽိူမ်ႉပၸႃႇၵွၼ်းပိူၼ်ႈၶိုၼ်ႈမႃးၼၼ်ႉၶႃႈၼႃႇ။ ၼယူဝ်းပၢႆးၶွင်ၶုၼ်တႄႉၼႆႉၶႃႈၼႃႇ မၼ်းၵေႃႈလီယူႇၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်း မိူဝ်းပၼ်တၢင်းႁူႉတၢင်းႁၼ် ပီႈၼွင်ႉတၢင်းဝၢၼ်ႈႁၢတ်ႇၼႃးၵူင်း မိူဝ်ႈပီၵၢႆၶႃႈၼေႃႈ။ တီႈမၼ်းၸဝ်ႈၼုင်ႈသိူဝ်ႈၶၢဝ် ယဝ်ႉၶိုၼ်ႈလၢတ်ႈၼိူဝ်ၶဵင်ႇ မိူဝ်ႈၵၢင်ၶိုၼ်း မိူဝ်ႈပီၵၢႆၼၼ်ႉၶႃႈၼႃႇ တီႈၼႃးၵူင်းၼၼ်ႉ ႁႂ်ႈသူၸဝ်ႈမီးလုၵ်ႈၼမ်ၼမ်ၼႆၼၼ်ႉၶႃႈၼႃႇ။ မၼ်းပွင်ႇဝႃႈႁိုဝ်လႃႇ ႁႂ်ႈသူၸဝ်ႈမီးလုၵ်ႈၼမ်ၼမ်ၼႆ ႁႂ်ႈႁူဝ်ၼပ်ႉၵူၼ်းတႆးႁဝ်းၼႆႉ မီးၽိူမ်ႉၶိုၼ်ႈၼမ်ၶိုၼ်ႈၼၼ်ႉၶႃႈၼႃႇ။ ပေႃးဢမ်ႇၼၼ်ၼႆ တႆးႁဝ်းၼႆႉ လူတ်းလူင်း လူတ်းလူင်းၼႆ ၸၢဝ်းၶိူဝ်းပိူၼ်ႈၼႆႉ ၼမ်ၶိုၼ်ႈ ၽိူမ်ႉၶိုၼ်ႈ ၵူႈမိုဝ်ႉၵူႈဝၼ်းၶႃႈၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉၶဝ် ပီႈၼွင်ႉပလွင်ၶဝ် ပဢူဝ်းၶဝ် ပိူၼ်ႈၽိူမ်ႉၶိုၼ်ႈ ၽိူမ်ႉၶိုၼ်ႈ ႁူဝ်ၼပ်ႉၵူၼ်းပိူၼ်ႈၼမ်ၶိုၼ်ႈ ပိူၼ်ႈၵေႃႈ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ တႃႇယဝ်ႉၼႆႉ ႁမ်ႉပၢႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း တိၵ်းတိၵ်းႁဵမ်ၵႃႈ ႁမ်ႉၵိၼ်ယႃႈၵုမ်းႁေ ထမ်းမၼ်းႁေၼႆႉ မီးလုၵ်ႈၵေႃႉသွင်ၵေႃႉၵေႃႈ ပေႃးယဝ်ႉၼႆႉ ႁဵတ်းႁိုဝ်ႁူဝ်ၼပ်ႉတႆးႁဝ်းၶႃႈ လူတ်းလူင်း လူတ်းလူင်း။ ပေႃးမိူၼ်ၸိူင်ႉၼင်ႇ ပီႈၼွင်ႉၶူဝ်းၶဵဝ် ႁဵတ်းႁၢင်ႈတႆးႁဝ်းၼႆႉ ၶႅၼ်းၼႃႇၶႃႈၼေႃႈ။ ၼင်လိၼ်မိူင်းတႆးႁဝ်း ဢွၼ်ၵၼ်ပၢႆႈ ၶူဝ်းၶဵဝ်တင်းဝၢၼ်ႈတင်းမိူင်းၶႃႈၼေႃႈ။ ႁမ်ႉဝႃႈ ၶႂ်ႈႁႂ်ႈပဵၼ်ပႃႇတီႇမႂ်ႇသုင်ၸိုင်ႈတႆးဝႃႈၼႃႇ၊ ပႃႇတီႇမႂ်ႇသုင်ၸိုင်ႈတႆး မၼ်းမႂ်ႇသုင်တွၼ်ႈတႃႇၶဝ်ၼၼ်ႉၼႃႇ၊ တႃႇပေႃႈမႄႈၵူၼ်းမိူင်းၼႆႉ မၼ်းမႂ်ႇသုင်ဢႃႈ ဢမ်ႇပၢႆႈဢမ်ႇလႆႈၶႃႈၼေႃႈ။ ပီႈၼွင်ႉတၢင်းမိူင်းယႆၶဝ် ပီႈၼွင်ႉတၢင်းၼမ်ႉလၼ်ႈ တူင်ႇလၢဝ်းၶဝ် ၸိူဝ်းၼႆႉ သီႇပေႃႉ ၵျွၵ်ႉမႄးၼႆႉ ဢမ်ႇၶၢမ်ႇသိုၵ်းၶူဝ်းၶဵဝ်လႆႈၼႆ ပၢႆႈမႃးမိူင်းထႆး ၼမ်တႄႉၼမ်ဝႃႈ ၵႂႃႇတၢင်းလႂ်ၵေႃႈ ၵႂႃႇထူပ်းၶဝ်တိၵ်းတိၵ်းဢႃႈၶႃႈၼႃႇ ပီႈၼွင်ႉတၢင်းပွတ်းႁွင်ႇၼႆႉ။ ႁဵတ်းသင်လႄႈ သူပၢႆႈမႃးလႃႇၼႆ ႁဝ်းၶႃႈဢမ်ႇၶၢမ်ႇၶူဝ်းၶဵဝ်လႆႈဢႃႈၼႆ ၶၢမ်ႇပႅတ်ႈႁႆႈပႅတ်ႈသူၼ်ပႅတ်ႈၼႃးမႃး သူၼ်ၼႃးႁဝ်းၶႃႈၵေႃႈ ၶူဝ်းၶဵဝ်ယိုတ်းဢဝ်မူတ်းဢႃႈၼႆ။ မၼ်းပဵၼ်ၸိူင်ႉၼႆၼၼ်ႉၼႃႇ။ ယႃႇပေဝႃႈ ႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်း ၽႄတိူၼ်းၼႃႇ ႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်း မူၺ်ႉႁွႆ မူၺ်ႉႁၢႆၵွႆဝၢႆးၵႂႃႇတိၵ်းတိၵ်းၼႃႇ။ ပေႃးဝႃႈၸိူင်ႉလွၵ်းလၢႆးႁဵတ်းပီႈၼွင်ႉၶူဝ်းၶဵဝ်ၶဝ်ၼႆႉၶႃႈၼေႃႈ။ ပေႃႈမႄႈၵူၼ်း ပီႈၼွင်ႉၵူၼ်းမိူင်းတႆးသမ်ႉ ဢဝ်ႁူမ်ႇလူမ်ႈပၼ်ဢဝ်ၼႆၼႃႇ။ သိုၵ်းၵူဝ်းၵၢင်ႉၶဝ် မႃးၺႃးပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃႉပၼ်ၼႆ ပေႃႉတေႃႇပေႃးတၢႆၵေႃႈမီးဢႃႈ။ ၶူဝ်းၶဵဝ်ဢမ်ႇၵႂႃႇဢမႃးၶၢမ်ႇဢွၵ်ႇမႃး ပေႃးဝႃႈတႄႉဝႃႈ ပဵၼ်ဢူၺ်းလီႁဝ်းဢိူဝ်ႈ ဢူၺ်းလီႁဝ်းဢိူဝ်ႈၼႆ ပေႃးတုၵ်ႉတႃၵူၼ်းမိူင်းတႆးႁဝ်းၺႃး မၼ်းယူႇၸွမ်းၵၼ်ဢမ်ႇလႆႈၶႃႈ ၶႃႈတႄႉ ၽၢၼ်ႇတၢႆပႅတ်ႈ။ ဢၼ်ၼၼ်ႉ ပဵၼ်တၢင်းၶိုတ်းဝႃႈ ယူႇၸွမ်းၵၼ်ဢမ်ႇလႆႈၶႃႈၼေႃႈ ယူႇၸွမ်းၵၼ်ဢမ်ႇလႆႈ။ ၼၼ်ႉလႄႈ ပေႃးပျေႃႇယႃႇၶဝ်ၼႃႇ ဢၼ်ပိူၼ်ႈၵေႃႈ မၢင်ၶပ်ႉႁိုဝ်ဝႃႈ ဢဝ်ၽူဝ်လႆႈသီႇၵေႃႉၼႆ ပိူၼ်ႈဝႃႈ မႂ်းတေလႆႈဢဝ်ၽူဝ်သီႇၵေႃႉ မႂ်းတေလႆႈဢဝ်မေးသီႇၵေႃႉၼႆ မၼ်းၸႂ်ႈၶႃႈၼႃႇ။ ပိူၼ်ႈတေတႅမ်ႈၵူတ်းမၢႆမႃးဝႃႈ မႄႈယိင်းၼိုင်ႈၵေႃႉၼႆႉ ဢဝ်ၽူဝ်လႆႈသီႇၵေႃႉ ၵွၼ်ႇတေဢဝ်ၽူဝ်လႆႈသီႇၵေႃႉၵေႃႈ ႁႂ်ႈၽူဝ်ၵေႃႉထီႉၼိုင်ႈ ၵေႃႉထီႉသွင် ၵေႃႉထီႉသၢမ်ၼႆႉ ယွမ်းႁပ်ႉၵွၼ်ႇ ၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၵူၼ်းၸၢႆးႁဝ်းၵေႃႈ ဢဝ်မေးလႆႈသီႇၵေႃႉ ၼၼ်ႉၼၼ်ႉၵေႃႈ ႁႂ်ႈမေးၵေႃႉထီႉၼိုင်ႈ ၵေႃႉထီႉသွင် ၵေႃႉထီႉသၢမ်ၼႆႉ ယွမ်းႁပ်ႉၵွၼ်ႇ ၼႆၼၼ်ႉၶႃႈၼႃႇ။ ပေႃးဝႃႈဢမ်ႇယွမ်းႁပ်ႉၵေႃႈ တေဢမ်ႇလႆႈဢဝ်ၼၼ်ႉၶႃႈၼႃႇ။ ႁႂ်ႈဢဝ်ၵေႃႉလဵဝ်ၼႆ။ ပေႃးဢဝ်ၽြႃးပဵၼ်ၸဝ်ႈႁဝ်းဝႃႈတႄႉ ဢဝ်ၵေႃႉလဵဝ်ၼႆႉ လီတီႈသုတ်းၶႃႈၼေႃႈ။ ႁဝ်းၵေႃႈ ယႃႇပေၵႂႃႇၽိတ်းၼႃႈႁိူၼ်းပိူၼ်ႈၶႃႈၼေႃႈ။ ႁဝ်းယႃႇပေၵႂႃႇဢဝ်ၽူဝ်ပိူၼ်ႈ ယႃႇပေၵႂႃႇဢဝ်မေးပိူၼ်ႈ ႁၵ်ႉၵေႃႉလဵဝ်ၸႂ်လဵဝ်ၼႆၵေႃႈ မၼ်းၵေႃႈလီယဝ်ႉၶႃႈၼႃႇ။ ပေႃးဝႃႈႁဝ်းႁၵ်ႉၼမ်ၼႃႇၼႆ တႃႇၵူၼ်းၸၢႆးႁဝ်း မၼ်းလီယူႇၼေႃႈ၊ တႃႇမႄႈယိင်းၶဝ်သမ်ႉလီၼၼ်ႉၼႃႇၼႃႇ။ မၼ်းၵႂႃႇဢဝ်မေးၼွႆႉမေးၼၢင်းထႅင်ႈဝႃႈ မၼ်းဢမ်ႇႁၵ်ႉၵဝ်ဝႃႈၼႆ ႁဝ်းၵေႃႈဢမ်ႇတေၶီႈၼႅင်ႈမႆႈၸႂ်ၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးဝႃႈၵူၼ်းႁဝ်းလဵင်ႉၶဝ်လႆႈၼႆၵေႃႈ မၼ်းၵေႃႈလီယူႇၶႃႈၼႃႇ။ ၼၢင်းယိင်းၼႆႉ ၼၢင်းယိင်းၶဝ်ၼႆႉၵေႃႈ လူဝ်ႇႁႂ်ႈပိူၼ်ႈလဵင်ႉၶဝ်လႆႈၼႃႇၼေႃႈ။ ႁဵတ်းၵၢၼ်ၵေႃႈ မၼ်းဢမ်ႇပေႃးၶႅင်ႁႅင်းမိူၼ်ၵူၼ်းၸၢႆးၶႃႈၼႃႇ။ တေၵႂႃႇႁဵတ်းၵၢၼ်တၢၵ်ႇလႅတ်ႇတၢၵ်ႇၽူၼ် ႁႃၶဝ်ႈႁႃငိုၼ်းၼႆ ၼၢင်းယိင်းၶဝ်ၼႆႉၵေႃႈ မၼ်းတေၶႂ်ႈဝႃႈၵေႃႈ ပေႃးႁဵတ်းၵၢၼ်ၵျၢမ်းၼႆ မၼ်းတေပဵၼ်လႆႈပဵင်းၵူၼ်းၸၢႆးၼၼ်ႉၶႃႈၼႃႇၼေႃႈ။ ပေႃးဝႃႈၶၢမ်ႇႁဵတ်းမေးၼွႆႉပိူၼ်ႈဢဝ် မၼ်းၵေႃႈၶႅၼ်းယူႇ ၼႆၼၼ်ႉၵေႃႈမီးၶႃႈၼႃႇ။ ပေႃးဝႃႈၵူၼ်းၸၢႆးလဵင်ႉၶဝ်လႆႈယူႇ ၵမ်ႈၽွင်ႈၵေႃႈ ၽွမ်ႉႁဵတ်းမေးၼွႆႉပိူၼ်ႈယူႇၼၼ်ႉၶႃႈၼႃႇၼေႃႈ။ မႄႈယိင်းၵေႃႈမိူၼ်ၼၼ်ၼႃႇ၊ ပေႃးဝႃႈမႄႈယိင်းႁႃငိုၼ်းၶႅၼ်ႇ ၵမ်ႈၽွင်ႈၶၢႆၶွင်ဢွၼ်ႊလၢႆႊၶႅၼ်ႇၶႃႈၼေႃႈ၊ ၶၢႆသပျႃးဝႃႈ ၶိူင်ႈသမ်ႇဢၢင်းဝႃႈ ၼႆၸိူဝ်းၼႆႉၶႅၼ်ႇၼႃႇ၊ လဵင်ႉပႃးၽူဝ်လႆႈသၢမ်သီႇႁႃႈၵေႃႉၵေႃႈ သမ်ႉလႆႈယူႇၼၼ်ႉၶႃႈၼႃႇ။ ၼၼ်ႉလႄႈ ယူႇတီႈၶဝ်ပျေႃႇယႃႇၵၼ်ၼၼ်ႉၶႃႈၼႃႇၼေႃႈ၊ ယူႇတီႈၶဝ်ပျေႃႇယႃႇၵၼ်။ ပေႃးႁႂ်ႈမၼ်းလီၼႆ ဢဝ်ၽူဝ်လဵဝ်မေးလဵဝ်ၼၼ်ႉ လီႁႂ်ႈပိူၼ်ႈသုတ်းၶႃႈၼေႃႈ။ ဢဝ်ၽူဝ်လဵဝ်မေးလဵဝ်ၼႆႉ လီႁႂ်ႈပိူၼ်ႈသုတ်း၊ မၼ်းတေဢမ်ႇလႆႈၽိတ်းၽႅၵ်ႇတႅၵ်ႇၼၼ်းၵၼ် မေႃးမေးၵၼ်ၼၼ်ႉၶႃႈၼေႃႈ။ ၽူဝ်ၵေႃႈလူဝ်ႇလႆႈဝႆႉၸႂ်ယၢဝ်းယၢဝ်းတေႃႇမေးၶႃႈၼႃႇ၊ မေးၵေႃႈလူဝ်ႇလႆႈဝႆႉၸႂ်ယၢဝ်းယၢဝ်းတေႃႇၽူဝ်။ ပေႃးမေးၵုမ်ႇၵႂႃႇပွင်ႇၵႂႃႇဝႃႈ ၽူဝ်ႁဝ်းၼႆႉ ဢမ်ႇလႆႈၵိၼ်ပဵၼ်ၼၼ်ႉပဵၼ်ၼီႈၼႆၵေႃႈ သမ်ႉဢမ်ႇၸႂ်ႈလၢႆးမၼ်းၶႃႈၼႃႇ။ မႄႈယိင်းၼႆႉ ၵႆႉပၢၵ်ႇယွႆႈဢႃႈၼႃႇ။ မႄႈယိင်းၼႆႉ ၵႆႉၵႂႃႇၶႃႈၸိုဝ်ႈၶၢႆသဵင်ၽူဝ်ႁဝ်းၵႂႃႇၼႄပိူၼ်ႈၼၼ်ႉၼႃႇ မၢင်ၵေႃႉၼႆႉၶႃႈၼႃႇ။ မၼ်းၸိူင်ႉၼၼ်ၵေႃႈ မၼ်းမီး မၼ်းထုၵ်ႇလီပဵၼ်ၼၼ်ႉၶႃႈၼေႃႈ။ ၽူဝ်ႁဝ်းပဵၼ်ၵေႃႉ မၼ်းမႃးပဵၼ်ၽူဝ်ႁဝ်းဢႃႈ ႁူႉယူႇ မၼ်းဢမ်ႇလီႁဝ်း သမ်ႉဢဝ်မၼ်းႁဵတ်းသင်လႃႇ ၼႆႉ ၼၼ်ႉၶႃႈၼႃႇ။ ၵူၼ်းၸၢႆးႁဝ်းၵေႃႈဝႃႈၼၼ်ၼႃႇ၊ မေးႁဝ်းၼႆႉပဵၼ်ၼၼ်ပဵၼ်ၼီႈ ႁဝ်းဢမ်ႇတၢပ်ႈလူဝ်ႇဝႃႈၶႃႈၼေႃႈ။ မိူဝ်ႈႁဝ်းတေဢဝ်ၶဝ် ႁဝ်းႁၼ်ယူႇၼၼ်ႉၼႃႇ မၼ်းပဵၼ်ႁိုဝ်မီးႁိုဝ်ၵေႃႈ ပိူၼ်ႈ မိူဝ်ႈလဵဝ်ၼႆႉ ပိူၼ်ႈမိူင်းထႆးတႄႉၵေႃႈ ပိူၼ်ႈႁိုဝ်လႃႇၼႆ ႁဝ်းမႃးဝူၼ်ႉတူၺ်းလိုၵ်ႉလိုၵ်ႉၼႆ ပီႈၼွင်ႉထႆးၶဝ်ၼႆႉ ႁူဝ်ၼပ်ႉၵူၼ်းၶဝ် လွႆႉလေႃလူင်းၵႂႃႇ ယုပ်ႈယွမ်းလူင်းၵႂႃႇၵေႃႈ ႁၼ်ၸႅင်ႈလႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၵုင်းထဵပ်ႈၼႆႉၶႃႈၼေႃႈ၊ ၼႂ်းၵုင်းထဵပ်ႈၼႆႉ ၵူၼ်းထဝ်ႈၵူၼ်းၵႄႇၼႆႉ ၼမ်ၶိုၼ်ႈမႃး ၵူႈမိုဝ်ႉၵူႈဝၼ်းၼႃႇ။ ပေႃးၵႂႃႇႁဵတ်းၵၢၼ်မႄႈဝၢၼ်ႈ လဵင်ႉၵူၼ်းထဝ်ႈၼႆႉၶႃႈၼႃႇ လႆႈဝၼ်း 600 ၶႃႈၼႃႇ၊ လႆႈငိုၼ်းၼမ်မႃးၵႄႈ ဝၼ်း 600 တူၵ်းလိူၼ် 18,000 ၶႃႈၼေႃႈ၊ တူၵ်းလိူၼ် 18,000။ ပေႃးဢမ်ႇလႆႈမွၵ်ႈၼၼ်ႉ ၶဝ်ၵေႃႈဢမ်ႇႁဵတ်းဢဝ်ၶႃႈၼႃႇ။ မၼ်းလုမ်းလႃးၵူၼ်းထဝ်ႈၼႆႉ မၼ်းယၢပ်ႇၶႃႈၼေႃႈ၊ မၼ်းၼႃႇလိူဝ်သေ လုမ်းလႃးလုၵ်ႈဢွၼ်ႇၶႃႈၼေႃႈ။ လုမ်းလႃးလုၵ်ႈဢွၼ်ႇၼႆႉၼႆ လုၵ်ႈဢွၼ်ႇၼႆႉ မၼ်းၵေႃႈလီႁၵ်ႉလီပႅင်း လီႁွပ်ႇလီဢုမ်လီၼူမ်ၶႃႈၼေႃႈ။ ဢဝ်ႁွပ်ႇၵႂႃႇယုၵ်ႉၵႃႈလႂ် ၶျႃးၵႃႈလႂ် တင်းလၢႆၶႃႈၼႃႇ။ ၵူၼ်းထဝ်ႈၼႆႉ တႃႇတေၵႂႃႇယုၵ်ႉၵႂႃႇႁွပ်ႇၵႂႃႇဝၢင်းၵေႃႈ မၼ်းပႄႉလႆႈၶႃႈၼႃႇၼေႃႈ။ ယဝ်ႉၵေႃႈ ႁၢမ်ႈလႆႈၽဵဝ်ႈၶီႈၽဵဝ်ႈယဵဝ်ႈၸိူင်ႉၼၼ်ၼႃႇ။ ပေႃးဢမ်ႇလႆႈငိုၼ်းၼမ် ၶဝ်ဢမ်ႇႁဵတ်းၶႃႈၼေႃႈ။ ၵမ်ႈၽွင်ႈၼႆႉ ဢၼ်တီႈၶဝ်ၵႂႃႇႁဵတ်းမႄႈဝၢၼ်ႈ လဵင်ႉၵူၼ်းထဝ်ႈၼႆႉ ၶဝ်ၵဵပ်းငိုၼ်းလႆႈလီၼႃႇၶႃႈၼေႃႈ။ ပီႈၼွင်ႉတႆးႁဝ်းမၢင်ၵေႃႉၼႆႉ ၶႃႈလႆႈႁူပ်ႉထူပ်းၺႃးလၢႆလၢႆၵေႃႉ တီႈၶဝ်ၵႂႃႇလဵင်ႉၵူၼ်းထဝ်ႈၼႆႉၶႃႈၼႃႇ ၶဝ်လႆႈသူင်ႇငိုၼ်းမိူဝ်းပၼ်ပေႃႈပၼ်မႄႈၶဝ်ၼႆႉ ၼမ်ၼႃႇ။ ၼိုင်ႈ ၶဝ်ဢမ်ႇလႆႈသဵင်ႈၵႃႈၶၢတ်ႈႁွင်ႈၶႃႈၼေႃႈ ၵႃႈၸဝ်ႈႁွင်ႈ ၵွပ်ႈပိူဝ်ႈဝႃႈ ၵႂႃႇႁဵတ်းမႄႈဝၢၼ်ႈ လုမ်းလႃးၵူၼ်းထဝ်ႈ ဢၼ်ဝႃႈၼႆႉ လႆႈယူႇထုၵ်ႇထူၵၼ် လႆႈယူႇၸွမ်းၵၼ် ၵႃႈၼၼ်ႉ ပိူၼ်ႈၵေႃႈပၼ်တီႈၼွၼ်းၶဝ် ၵႃႈၼၼ်ႉၶႃႈၼႃႇ။ ဢမ်ႇဝႃႈၵၢင်ဝၼ်း ဢမ်ႇဝႃႈၵၢင်ၶိုၼ်း ပေႃးၵူၼ်းထဝ်ႈၶႂ်ႈၵိၼ်ၶႂ်ႈၶီႈၼႆၵေႃႈ ၶဝ်တေလႆႈပၼ်ၵိၼ်ၶဝ်ႈၵိၼ်ၼမ်ႉၼႆ ဢဝ်ၶီႈဢဝ်ယဵဝ်ႈၼႆ ၸဵတ်ႉၶီႈၸဵတ်ႉယဵဝ်ႈၼႆ ၼႂ်းၼၼ်ႉၶႃႈၼႃႇ။ ၼိုင်ႈၼႆႉ ၶဝ်ဢမ်ႇလႆႈၸဝ်ႈႁွင်ႈၶႃႈၼေႃႈ။ သွင်မႃး ၶဝ်လႆႈႁဵတ်းၵၢၼ် လုမ်းလႃးၵူၼ်းထဝ်ႈ။ သၢမ်မႃး ၶဝ်ဢမ်ႇပေႃးသူႈလႆႈဢွၵ်ႇလႄႇတၢင်းၼွၵ်ႈႁေလႄႈ ဢမ်ႇပေႃးလႆႈၸၢႆႇငိုၼ်းၼမ်ၼႆ ၶဝ်ၵဵပ်းငိုၼ်းလႆႈတႄႉတႄႉၶႃႈၼေႃႈ။ ၵူၼ်းလုမ်းလႃးၵူၼ်းထဝ်ႈၼႆႉ ၵူၺ်းၵႃႈဝႃႈ မၼ်းၵေႃႈပဵၼ်ဢၼ်တီႈလီဢဵတ်ႇသဵတ်ႇလီႁင်းယူႇမဵဝ်းၼိုင်ႈၵဝ်ႇၶႃႈၼေႃႈ။ ၵူၺ်းၵႃႈ ပေႃးၶဝ်ဢူတ်းထူၼ်းလႆႈ ယိူၼ်ႉၵၼ်လႆႈၵေႃႈ မၼ်းၵေႃႈလီ။ ၵမ်ႈၽွင်ႈၵေႃႈ သူင်ႇငိုၼ်းမိူဝ်းပၼ်ပေႃႈပၼ်မႄႈၶဝ် တၢင်းၼွၵ်ႈတၢင်းလင် ပေႃးႁဵတ်းႁိူၼ်းႁဵတ်းယေး ၸိူဝ်းၼႆႉၵေႃႈ မီးတင်းၼမ်ၶႃႈၼႃႇ။ ၵမ်ႈၽွင်ႈၵေႃႈ ပေႃးသိုဝ်ႉဝႆႉတီႈႁိူၼ်းတီႈယေး တီႈသူၼ်တီႈဝၢင်းၵေႃႈမီးၶႃႈၼေႃႈ။ ဢၼ်ၼႆႉၶႃႈ ႁဵတ်းၵၢၼ်မႄႈဝၢၼ်ႈၼႆႉၵေႃႈ ဢမ်ႇၸႂ်ႈငၢႆႈၶႃႈၼေႃႈ။ ၶိင်ႇလပ်းဢမ်ႇလႆႈလပ်း ၶိင်ႇၼွၼ်းဢမ်ႇလႆႈၼွၼ်း ၵၢၼ်မၼ်းလဢဵတ်ႇၼႆႉၵေႃႈ ပေႃးယိူၼ်ႉလႆႈၵေႃႈလီ ပေႃးဢမ်ႇယိူၼ်ႉလႆႈၵေႃႈ လူဝ်ႇပၢႆႈၼႆၶႃႈ ႁူႉလႆႈၶႃႈၼႃႇ။ ပေႃးဢမ်ႇယိူၼ်ႉလႆႈၵေႃႈ လူဝ်ႇပၢႆႈ။ ဢၼ်ႁဵတ်းသင်လႄႈ ပိူၼ်ႈဢမ်ႇၸၢင်ႈၵူၼ်းတႆးႁဝ်းလႃႇ ၵူၼ်းတႆးႁဝ်းဢမ်ႇၵႂႃႇႁဵတ်းမႄႈဝၢၼ်ႈပိူၼ်ႈလႃႇ မၢၼ်ႈၶဝ် တႆးၶဝ် ၵလိၼ်ႇၶဝ် ၸိူဝ်းၼႆႉၼႆ ယွၼ်ႉပိူဝ်ႈဝႃႈ မိူင်းႁဝ်းၼႆႉ သမ်ႉဢမ်ႇမီးၵၢၼ်လီလီသေဢမ်ႇၵႃးၶႃႈၼေႃႈ။ ၵမ်းဝႃႈ သိုၵ်းၸုမ်းၼၼ်ႉယွၼ်းၵိၼ် သိုၵ်းၸုမ်းၼႆႉယွၼ်းၵိၼ် ႁဵတ်းၼႆ လွၵ်းလၢႆးငိုၼ်းၶဝ်ႈ သမ်ႉဢမ်ႇပေႃးၼမ်ၶႃႈၼေႃႈ။ လွၵ်းလၢႆးဢွၵ်ႇမၼ်းတႄႉ ၼမ်တႄႉၼမ်ဝႃႈၼၼ်ၶႃႈၼႃႇ။ မႃးယူႇမိူင်းထႆး ႁႃငိုၼ်းၼႆၵေႃႈ သမ်ႉလီ။ ႁဵတ်းသင်လႄႈ ပီႈၼွင်ႉထႆးၶဝ် ဢမ်ႇႁဵတ်းလႃႇ ၵၢၼ်ၸိူဝ်းၼႆႉၼႆ ပီႈၼွင်ႉထႆးၶဝ် ၶဝ်ဢမ်ႇၶႂ်ႈႁဵတ်းၶႃႈၼေႃႈ။ မၼ်း ၵၢၼ်ဢၼ်တီႈႁိူဝ်ႉဢူၼ်ႈၼူၼ်းၸႂ် ယဝ်ႉၵေႃႈ ငိုၼ်းၵေႃႈ ဢမ်ႇပေႃးလႆႈၼမ် ၶဝ်ဢမ်ႇၶႂ်ႈႁဵတ်း။ ပီႈၼွင်ႉထႆးၶဝ် ပိူၼ်ႈၶႂ်ႈႁဵတ်းၵၢၼ်ဢၼ်တီႈယူႇၼႂ်းႁွင်ႈဢႄး သပၢႆးသပၢႆး ၵၢၼ်ၼႂ်းဢွပ်ႉၾိတ်ႉၼႆႉ ၵၢၼ်တႅမ်ႈၵၢၼ်မၢႆၼႆႉ ၵၢၼ်ယူႇၼႂ်းႁၢင်ႈၼႆႉ ၼႆၸိူဝ်းၼႆႉၵူၺ်းၶႃႈၼႃႇၼေႃႈ ပိူၼ်ႈၶႂ်ႈႁဵတ်း။ ယဝ်ႉၵေႃႈ ပိူၼ်ႈတေၵႂႃႇႁဵတ်းၵၢၼ်မိူင်းၼွၵ်ႈၶႃႈၼေႃႈ ပီႈၼွင်ႉထႆးၶဝ်ၼႆႉ ပိူၼ်ႈတေၵႂႃႇႁဵတ်းၵၢၼ်မိူင်းဢိတ်ႇသရေးၶဝ်ၼႆႉ ႁဵတ်းမိူင်းၵျႃႇပၢၼ်ႇ ဢမေႇရိၵၢၼ်ႇၶဝ်ၼႆႉ 1 လိူၼ်ၼႆႉ ပိူၼ်ႈလႆႈငိုၼ်းထႆး တူၵ်းပဵၼ်လိူၼ် 60,000 70,000 လႆႈလိူၼ်ပဵၼ်သႅၼ်ၵေႃႈမီးၶႃႈၼေႃႈ။ ၵႂႃႇႁဵတ်းၵၢၼ်မိူင်းဢမေႇရိၵၢၼ်ႇၼႆႉ ၶၼၢတ်ႈပိူၼ်ႈၵႂႃႇႁဵတ်းၵၢၼ်မိူင်းဢိတ်ႇသရေးၼႆႉ ၵႂႃႇႁဵတ်းၵၢၼ်ၵသဵတ်ႇၶႃႈၼေႃႈ ၽၢႆႇၽုၵ်ႇသွမ်ႈၼႆႉၶႃႈၼႃႇ။ ၶဝ်ၵႂႃႇႁဵတ်းမိူင်းဢိတ်ႇသရေးၼႆႉ တီႈဢေႇသုတ်းမၼ်း လိူၼ် 60,000 ၶႃႈဝႃႈၼႃႇ 60,000 70,000 ၼႆႉ ၶဝ်လႆႈၼႆႉၶႃႈၼႃႇ။ မိူဝ်ႈပီၵၢႆပီဢွၼ်ၼႆႉ ဢိတ်ႇသရေးၶဝ် တင်းႁႃးမၢတ်ႉ ယိုဝ်းၵၼ်ၼႆႉ ပိူၼ်ႈယွပ်းလႆႈတူဝ်ၵူၼ်းထႆးၵႂႃႇပႃးၶႃႈၼေႃႈ။ ဢဝ်ၵႂႃႇပဵၼ်တူဝ်ပၵၼ်ၼႆႉ ဢၼ်ၸၢင်ႈပွႆႇမႃး ႁႂ်ႈမႃးဢွၵ်ႇၼႂ်းၶၢဝ်ႇမိူင်းထႆးၼႆႉ ပိူၼ်ႈထၢမ်ဝႃႈ ႁဵတ်းသင်လႄႈ ၵၢၼ်ၵသဵတ်ႇမိူင်းႁဝ်းၼႆႉ မီးၼမ်ပေႃးတၼ်းၼႆႉ ၵၢၼ်မိူင်းထႆးႁဝ်းမီးၼမ်ၼႃႇ ဢမ်ႇႁဵတ်းမိူင်းထႆးႁဝ်း ၵႂႃႇႁဵတ်းမိူင်းဢိတ်ႇသရေး ႁဵတ်းသင်ၼႆ ၶဝ်ဝႃႈ မိူင်းထႆးႁဝ်းၼႆႉ လႆႈငိုၼ်းဢေႇၼႃႇၼႆဝႃႈ လႆႈငိုၼ်းလိူၼ် 12,000 ဝႃႈ 15,000 ဝႃႈၼႆၵူၺ်း။ ပေႃးၵႂႃႇႁဵတ်းမိူင်းဢိတ်ႇသရေးၼႆႉ တီႈဢေႇသုတ်းမၼ်း လႆႈလိူၼ် 60,000 70,000 ၼႆၶႃႈဝႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈၼႃႇ ပီႈၼွင်ႉထႆးၶဝ် ၶဝ်တေဢွၵ်ႇၵႂႃႇၼွၵ်ႈမိူင်းၵမ်ႈၼမ်ၶႃႈၼေႃႈ ၵႂႃႇႁႃငိုၼ်းၶႃႈၼႃႇ ပေႃးပဵၼ်ၵူၼ်းႁဵတ်းၵၢၼ် ပေႃးႁဵတ်းၵၢၼ်ၼႂ်းမိူင်းၵေႃႈ ၶဝ်တေႁဵတ်းၵၢၼ်ဢၼ်တီႈယူႇၼႂ်းႁူမ်ႈ တီႈဢၼ်ဢမ်ႇပေႃးတုၵ်ႉၶ ဢၼ်တီႈလႆႈပဵၼ်ႁူဝ်ၼႃႈပိူၼ်ႈၸိူဝ်းၼႆႉၶႃႈၼေႃႈ။ ၵၢၼ်ယၢပ်ႇၵၢၼ်တုၵ်ႉၶ ၺႃးပီႈၼွင်ႉတႆးႁဝ်းၼၼ်ႉၶႃႈၼႃႇ ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၵူၼ်းယိင်းၶႃႈၼေႃႈ။ ၵူၼ်းယိင်းႁဝ်းၶႃႈၵေႃႈ ၵႂႃႇႁဵတ်းၵၢၼ်မႄႈဝၢၼ်ႈႁိူၼ်းပိူၼ်ႈဝႃႈ လိူၼ် 7-8 ပၼ်း လိူၼ် 9,000 မၼ်းဢမ်ႇမီးတၢင်းလိူၵ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူင်းတႆးႁဝ်းမၼ်းတုၵ်ႉၶ မၼ်းၶၢၼ်ၸႂ် ဢမ်ႇႁူႉဝႃႈ ပိူၼ်ႈတေယိုဝ်းၵၼ်တၢင်းလႂ်ၼၼ်ႉၶႃႈၼႃႇၼေႃႈ။ လိူၼ် 7-8 ၽၼ်းၵေႃႈ ၵႃႈလႆႈႁဵတ်းဢူႈၼၼ်ႉၶႃႈၼႃႇ။ ပေႃးၶဝ်လႆႈငိုၼ်းၼမ်ၵေႃႈ ၸူမ်းၸွမ်းၶဝ်ၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ လွၼ်ႇၸၢႆးတႆးႁဝ်း ၵႂႃႇလူင်းတိုၵ်း 20-30 ၸၼ်ႉၶႃႈၼေႃႈ၊ လူင်းၸိူၵ်ႈတႃးသီၶႃႈၼေႃႈ။ ဢၼ်ၼၼ်ႉၵေႃႈ သဵင်ႈပဵၼ်သဵင်ႈတၢႆတႄႉတႄႉဝႃႈဝႃႈ။ သူမ်မုတ်ႉဝႃႈ ၸိူၵ်ႈၶၢတ်ႇၵႂႃႇၼႆ ၵူၼ်းတၢင်းၼိူဝ်ၸင်းႁဝ်းယဝ်ႉ လႆႈလၵ်ႉဢဝ်မိတ်ႈထိူဝ်ၼႆၼႆႉ တၢႆလီလီၶႃႈၼၼ်ႉ။ တိုၵ်း 30 ၸၼ်ႉၼႆႉ ယႃႇသိုပ်ႇတူၵ်းမႃးၼႆၶႃႈၼႃႇ၊ ဢမ်ႇလိူဝ်ႁင်းဢဝ်ၶႃႈ။ ပေႃးဝႃႈမၼ်းတူၵ်းလႆႈၶႃႈၼႃႇ။ ၼႃႇ ဢၼ်တီႈၵၢၼ်ၵေႃႇသၢင်ႈတီႈလႂ် မီးတႆးမီးတီႈၶႃႈၼႃႇ။ ႁူင်းငၢၼ်းၶွင်ၵဝ်ႇၵေႃႈလႆႈ မီးတႆးမီးတီႈၶႃႈ ၼႂ်းၵဵင်းမႆႇၼႆႉ ပဵၼ်တႆးတင်းၼၼ်ႉၶႃႈၼေႃႈ ဢၼ်ႁဵတ်းၵၢၼ်ၵျၢမ်းၼႆႉၶႃႈၼႃႇ။ ယဝ်ႉၵေႃႈ တိုၵ်းၵေႃႇသၢင်ႈသုင်သုင် ၸိူဝ်းၼႆႉ သဵၼ်ႈထၢၼ်ႈၽဵတ်ႉဝႃႈ သဵၼ်ႈထၢၼ်ႈမေးယႃးဝႃႈၼႆ ၵူၼ်းႁဵတ်းၼႆႉ ပဵၼ်တႆးလၢႆလၢႆၶႃႈ။ တိုၵ်း 32 ၸၼ်ႉ ၼႂ်းၵၢင်ဝဵင်းၵဵင်းမႆႇၸိူဝ်းၼႆႉ ဢၼ်တီႈပဵၼ်ၵူၼ်းထႆးၼႆႉ တေမီးၽူႈႁူဝ်ၼႃႈ ၽူႈလပ်းမဝ်ၼၼ်ႉႁေ လႄႈတင်း ၽူႈၵုမ်းငၢၼ်းၶဝ်ၸိူဝ်းၼႆႉၵူၺ်းၶႃႈၼေႃႈ။ မိူဝ်ႈပိူၼ်ႈႁဵတ်းသဵၼ်ႈထၢၼ်ႈၽဵတ်ႉၼႆႉ 8 မူင်း 9 မူင်း ၶဝ်ၵေႃႈတိုၵ်ႉႁဵတ်းၵၢၼ်ယူႇၶႃႈၼႃႇ။ ၵၢင်ၶိုၼ်းၼႆႉ ပေႃးၶဝ်ပႆၶၢမ်ႈတၢင်းၵၼ်ၼႃႇ ဢလူဝ်း ႁဝ်းပေႃးလႆႈၵိုတ်းၵႃးပၼ်ႁဝ်းၶႃႈ။ လႆႈၵႂႃႇ လႆႈၵႂႃႇ လႆႈၵႂႃႇၼႆ ၵူၼ်းမီးပဵၼ်ပၢၵ်ႇသွင်ပၢၵ်ႇၶႃႈယူႇၶႃႈၼႃႇ။ ၶႃႈတူၺ်းၼႆႉတႄႉ တေႃႇၶဝ်ႁဵတ်းၼႆႉ ၶၢဝ်းတၢင်းပဵၼ်ပီသွင်ပီၼႆႉၵေႃႈ ယဝ်ႉၵႂႃႇၶႃႈၼေႃႈ။ ၼၼ်ႉၵေႃႈပဵၼ်ပီႈၼွင်ႉတႆးႁဝ်းၶႃႈလၢႆလၢႆၶႃႈၼေႃႈ။ ပိူၼ်ႈႁွင်ႉဝႃႈ တႆးထူဝ်ႇၼဝ်ႈၶဝ်ႈၵူႈပိူင် ဢၼ်ဝႃႈမႅၼ်ႈတႄႉၵဝ်ႇၶႃႈၼႃႇ။ ထူဝ်ႇၼဝ်ႈၼႆႉၶဝ်ႈၵူႈပိူင်ၶႃႈၼေႃႈ။ ပေႃးၶႃႈႁဵတ်းၼမ်ႉၽိတ်ႉ ပေႃးဢမ်ႇသႂ်ႇထူဝ်ႇၼဝ်ႈ မၼ်းၵေႃႈဢမ်ႇဝၢၼ်ၶႃႈၼႃႇ။ ထူဝ်ႇၼဝ်ႈတႆးႁဝ်းၶႃႈ မေႃႁဵတ်းၼႆႉ မီးယူႇသၢမ်သီႇမဵဝ်းၶႃႈၼေႃႈ။ ၼိုင်ႈၵေႃႈ ဢဝ်မႃးႁဵတ်းထူဝ်ႇၼဝ်ႈၶႅပ်းၶႃႈၼေႃႈ။ သွင်မႃးႁဵတ်းထူဝ်ႇၼဝ်ႈပၢၼ်းပွင်းၶႃႈၼေႃႈ။ သၢမ်မႃးၵေႃႈ ဢဝ်ႁဵတ်းထူဝ်ႇၽူးၶႃႈၼေႃႈ။ သီႇမႃးၵေႃႈ ဢဝ်ႁဵတ်းၼမ်ႉထူဝ်ႇၽူး ၼမ်ႉတဝ်ႈႁူႉၼႃႇ။ တႆးႁဝ်းၶႃႈ တေမေႃႁဵတ်းယူႇသၢမ်သီႇမဵဝ်းၶႃႈ ထူဝ်ႇၼဝ်ႈတႆးႁဝ်းၼႆႉၶႃႈၼႃႇ။ ယဝ်ႉၵေႃႈ ပီႈၼွင်ႉထႆးၶဝ်ၵေႃႈ ပိူၼ်ႈဢဝ်ၵႂႃႇႁဵတ်းၼမ်ႉမၼ်းၶႃႈၼႃႇ၊ ၼမ်ႉမၼ်းထူဝ်ႇလိူင် ၼမ်ႉမၼ်းဢငုၼ်ႇၼႆႉၶႃႈၼႃႇ၊ ပိူၼ်ႈဢဝ်ထူဝ်ႇၼဝ်ႈႁဵတ်းၶႃႈ။ ယဝ်ႉၵေႃႈ ဢဝ်ႁဵတ်းၼူမ်းလႅတ်ႉတႃးသွႆးဝႃႈ ၼူမ်းဝႆႇတႃႇမိဝ်ႇဝႃႈၼႆၶႃႈၼေႃႈ၊ ဢဝ်ၵႂႃႇႁဵတ်းၶဝ်ႈမုၼ်းဝႃႈၼႆၶႃႈၼေႃႈ။ ထူဝ်ႇၼဝ်ႈၼႆႉ ယႃႇပေထၢင်ႇလဵၵ်ႉမၼ်းၶႃႈၼႃႇ။ ထူဝ်ႇၼဝ်ႈ ထူဝ်ႇၼဝ်ႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈငၢႆႈငၢႆႈ။ ထူဝ်ႇၼဝ်ႈ ဢၼ်မႃးမိူင်းၵျႃႇပၢၼ်ႇ ၸိူဝ်းၼႆႉ ဝၢၼ်ၼႃႇၶႃႈၼေႃႈ။ ထူဝ်ႇလႄႈ ယီႇပုၼ်ႇၼႆႉ မိူဝ်ႈလဵဝ်ၼႆႉ ပေႃးတၢင်းႁူင်းငၢၼ်းၶဝ် သင်ၸိူဝ်ႉဝႃႈ ႁဝ်းမီးတီႈသူၼ်တီႈၼႃး ၽုၵ်ႇ ပေႃးၼႆၸိုင် ႁူင်းငၢၼ်းၶဝ် ပိူၼ်ႈတေမႃးႁပ်ႉသိုဝ်ႉႁဝ်းၼႆႉ ၵီႇလူဝ်ႇပဵၼ် 20 ဝၢတ်ႇၶႃႈၼေႃႈ။ သင်ၸိူဝ်ႉႁဝ်းဝႃႈ ၵႂႃႇသိုဝ်ႉဢၼ်ယွႆႈ ၸွမ်းၵၢတ်ႇၸွမ်းသၢၼ်းၼႆႉ တူၵ်းၵီႇလူဝ်ႇ 40 ၶႃႈၼႃႇ။ ပိူၼ်ႈတေပဵၼ်ၸွၵ်း ၶိုင်ႈလူဝ်ႇ ၶိုင်ႈလူဝ်ႇၼႆႉ ၸွၵ်း 20 ဝၢတ်ႇ 20 ဝၢတ်ႇၶႃႈၼႆႉၼႃႇ။ မၼ်းဝၢၼ်ၼႃႇၶႃႈ ထူဝ်ႇၼဝ်ႈ မိူင်းၵျႃႇပၢၼ်ႇ မိူင်းယီႇပုၼ်ႇၼႆႉၶႃႈၼေႃႈ။ တၢင်းမိူင်းႁဝ်းဢမ်ႇမီးၶႃႈ။ မိူဝ်ႈဝၼ်းၼၼ်ႉတႄႉ ဢမ်ႇႁူႉ မိူဝ်ႈလဵဝ်တႄႉ ထၢႆႇမီးယူႇၶႃႈၼေႃႈ။ တၢင်းမိူင်းၽၢင် သၢႆပရႃႇၵၢၼ်ႇၼႆႉ ပိူၼ်ႈလႄႇၵၼ်ၽုၵ်ႇၼမ်ၼႃႇၶႃႈၼေႃႈ။ ၶႃႈၵေႃႈ သင်ႇမိူဝ်းတီႈပီႈၼၢင်းၶိၼ်ယူႇ 1 ၵီႇလူဝ်ႇၶႃႈၼေႃႈ။ 1 ၵီႇလူဝ်ႇ မႃးၽုၵ်ႇဢဝ် ဢွၵ်ႇႁၢႆႁၢင်ႇႁၢႆၶႃႈၼေႃႈ။ ႁဝ်းၽုၵ်ႇမၼ်း ပႆႇမႅၼ်ႈမဵဝ်းမၼ်းၶႃႈၼေႃႈ။ ၽုၵ်ႇပွၵ်ႈဢၼ်တၢင်းသုတ်းၼႆႉ ဢမ်ႇပေႃးၶႂ်ႈႁူႉၸၵ်းမဵဝ်း မၼ်းဢဝ်ၼဝ်ႈပႅတ်ႈၼႂ်းလိၼ် ၸိူင်ႉၼႆၶႃႈၼႃႇ။ ပေႃးပီမႃး လႆႈႁူႉၸၵ်းမဵဝ်းၶႃႈၼေႃႈ။ ဢၼ်ၼႆႉၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းထႆးၵေႃႈ ဢၼ်ၼႃႈလီသူၼ်ၸႂ်ၵေႃႈ ပေႃႇၶိုၼ်ႈမႃးၶႃႈၼေႃႈ။ တႆးႁဝ်းၵေႃႈ မိူင်းတႆးႁဝ်းၼႆႉၵေႃႈ လူဝ်ႇလႆႈမီးၽူႈမီးပိၺ်ႇၺႃႇ တၢင်းၵတ်ႉတၢင်းၶၼ် ၽူႈဢွင်ႇၵျွင်းဢွင်ႇပွႆႉ မိူၼ်ၸိူင်ႉၼင်ႇမိူင်းထႆးၼႆႉ လူဝ်ႇလႆႈဢွၼ်ၵၼ်တင်ႈၽၵ်ႉပႃႇတီႇၵၢၼ်မိူင်းၶိုၼ်ႈမႃး ႁႂ်ႈမႃးလိူၵ်ႈတင်ႈ ႁႂ်ႈမၼ်းပူင်ႇသႂ်။ ၵူၺ်းၵႃႈ မၼ်းယူႇတႂ်ႈပႃႇ ဢႃႇၼႃႇပၢႆးၵွင်းမႃးၼႆႉ တိၵ်းတိၵ်းၼႃႇၼႃႇ ပေႃးမၼ်းၶႂ်ႈႁဵတ်းၼႆ မၼ်းၸၢင်ႈႁဵတ်းၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈဝၼ်းၼၼ်ႉၵေႃႈ ၽၵ်ႉဢွင်ႇသၢၼ်းသူႉၵျီႇ ပေႉလိူၵ်ႈတင်ႈၶိုၼ်ႈမႃးၼႆ မိၼ်းဢွင်ႇလၢႆႇၼႆႉ ယိုတ်းဢမ်းၼၢတ်ႈၵႂႃႇပႅတ်ႈ တေႃႇထိုင်ဝၼ်းမိူဝ်ႈၼႆႉ မိူင်းႁဝ်းၵေႃႈ သုၵ်ႉသၵ်ႉဢဝ်ႁႂ်ႈၼၼ်ႉ။ ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈၽၢႆႇႁဝ်းၶႃႈၼေႃႈ၊ ၸဝ်ႈၾႃႉႁဝ်းၶႃႈ ၶႂ်ႈႁဵတ်းမိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉ ၵွႆပၢႆဝၢႆးမႃးၼႆႉ ၺွပ်းဢဝ်ၸဝ်ႈၾႃႉႁဝ်းၶႃႈ ၶႃႈႁႅမ်ပႅတ်ႈမူတ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ ပေႃႇၶိုၼ်ႈမႃး ပေႃးတၼ်းႁဵတ်းပူၵ်းၶႃႈၼေႃႈ။ ပိူၼ်ႈၶႂ်ႈယိပ်းၵွင်ႈ ပိူၼ်ႈၶႂ်ႈလုၵ်ႉၽိုၼ်ႉၼႆႉ ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ မၢၼ်ႈၶဝ်ဢမ်ႇၸွမ်းတြႃး မၢၼ်ႈၶဝ်တဵၵ်းတဵင်ပေႉၵိၼ်ၵူၼ်းမိူင်းႁဝ်းၶႃႈၼႃႇ ၼၼ်ႉၶႃႈၼႃႇ။ ပိူၼ်ႈၵေႃႈၸင်ႇၵွႆႈယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ႁႂ်ႈလုၵ်ႉၽိုၼ်ႉတေႃႇသူႈ။ မိူၼ်ၸိူင်ႉၼင်ႇမိူင်းထႆးတႄႉၵေႃႈ မိူၼ်ၸိူင်ႉၼင်ႇၶုၼ်တႄႉဢွၵ်ႇၼႃႇယူဝ်းပၢႆးမႃးၼႆႉ ၶဝ်တေဢၢၼ်းၽိူမ်ႉဢဵၼ်ႁႅင်းၵူၼ်းၶဝ် ၽိူမ်ႉဢဵၼ်ႁႅင်းတႁၢၼ်ဝႃႈ ၽိူမ်ႉဢဵၼ်ႁႅင်းပၢႆးမၢၵ်ႈမီးဝႃႈၼႆ ပိူၼ်ႈႁဵတ်းလႆႈတႄႉၶႃႈၼႃႇ။ ၶႃႈဝူၼ်ႉတူၺ်းၼႆႉ ႁဵတ်းလႆႈဝႃႈ ပိူၼ်ႈႁဵတ်းလႆႈဢႃႇ ၼႂ်းမိူင်းထႆးၼႆႉ သိုၵ်းမၼ်းမီးလၢႆၸုမ်းၶႃႈလူး၊ မီးၸုမ်းလဵဝ်ၶႃႈလူး တႃႇတေမႃးၶတ်းၶႂၢင် ၵဝ်ဢမ်ႇမႅၼ်ႈမႂ်း မႂ်းဢမ်ႇမႅၼ်ႈၵဝ် ယိုဝ်းမႂ်း မႂ်းယိုဝ်းၵဝ် မၼ်းမီးၶႃႈလူး မီးသိုၵ်းထႆးၸုမ်းလဵဝ်ၼၼ်ႉၼႃႇ မီးသိုၵ်းၸုမ်းလႂ်မႃးႁဵတ်းၶဝ် လိူဝ်သေၵမ်ႇပူးၶျႃးၶႃႈၼေႃႈ။ ၶဝ်ၵေႃႈထၢင်ႇႁၢင်ႈၵႃႉထၢင်ႇႁၢင်ႈၶၢႆ ၼႂ်းၵမ်ႇၽႃႇ မိူင်းၶဝ်ၵေႃႈ တိတ်းၸပ်းၼမ်ႉပၢင်ႇလၢႆႇထလေး တႃႇတေဢဝ်ၶူဝ်းၶွင်ၵႂႃႇၶၢႆၼႂ်းၵမ်ႇၽႃႇၼႆႉၵေႃႈ မၼ်းငၢႆႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းၶွင်မိူင်းၶႄႇ မိူင်းၵျႃႇပၢၼ်ႇၶႃႈၼေႃႈ တေလႆႈလတ်းၽၢၼ်ႇလူင်းမႃးတၢင်းပၢင်ႇလၢႆႇထႆးၶႃႈၼေႃႈ ၶဝ်ႈၵႂႃႇၼႂ်းၸွင်ႈၶႅပ်ႈမလႃႇၵႃႇ ၵႂႃႇတၢင်းယူးရူပ်ႉ ၵႂႃႇတၢင်းမိူင်းဢိၼ်းတီးယႃးၶႃႈၼႃႇ။ ၸိူင်ႉၼႆ မိူဝ်ႈမၼ်းပဵၼ်မိူင်းထႃႈ မိူင်းတီႈ ယုတ်ႉထသၢတ်ႈမၼ်းၶႅမ်ႉၼၼ်ႉၶႃႈၼေႃႈ ၸဵမ်ပၢႆးၵၢၼ်သိုၵ်း ပၢႆးမၢၵ်ႈမီးမၼ်းၶႅမ်ႉ။ မိူင်းတႆးႁဝ်းၼႆႉ မၢၼ်ႈၼႆႉ မၼ်းၶႂ်ႈႁဵတ်းသင် ၸိူဝ်းဝႃႈမၼ်းႁဵတ်းလႆႈဝၼ်းမိူင်းထႆးၼႆႉ မိူင်းမၢၼ်ႈၼႆႉၵေႃႈ တၢင်းၶိုၼ်ႈယႂ်ႇမႂ်ႇသုင် မၼ်းၵေႃႈ ဢမ်ႇယွပ်ႇယွမ်းၵႂႃႇ လိူဝ်မိူင်းထႆးၶႃႈၼေႃႈ။ ၶဝ်ဝႃႈမၢၼ်ႈၼႆႉၵေႃႈ တၢင်းၶႂ်ႈၵႄႈလိူဝ်ထႆးၵွၼ်ႇၶႃႈ ပေႃးၶဝ်မေႃႁဵတ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်မေႃႁဵတ်းလႄႈ ၸင်ႇဝႃႈတူၵ်းတႅမ်ႇၵႂႃႇတိၵ်းတိၵ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶူဝ်းၶွင်ၼႂ်းမိူင်းမၢၼ်ႈၼႆႉၵေႃႈ မၼ်းမီးၼမ်ၼႃႇၶႃႈၼေႃႈ ၼႂ်းတႂ်ႈလိၼ်ၼိူဝ်လိၼ် ၵႅဝ်ႈသႅင်ငိုၼ်းၶမ်း ဢၼ်မီးတႄႉ ဢမ်ႇၸႂ်ႈၼႂ်းမိူင်းမၢၼ်ႈမီးၵေႃႈၶႃႈၼႃႇ ၼႂ်းမိူင်းတႆးႁဝ်းၶႃႈၵႂႃႇ မိူင်းၶၢင် မိူင်းတႆး မိူင်းယၢင်းၽိူၵ်ႇ ယၢင်းလႅင် ၸိူဝ်းၼႆႉၶႃႈၼေႃႈ။ မၼ်းမီး ဝေႃႇထၢၼ်ႇႁိၼ် ဝေႃႇသႅင် ဝေႃႇငိုၼ်း ဝေႃႇၶမ်း ၼမ်ၼႃႇၼၼ်ႉၶႃႈၼႃႇ။ မႆႉတိုင်းမႆႉသၵ်းၸိူဝ်းၼႆႉ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ မၼ်းမေႃႁဵတ်းၼၼ်ႉၶႃႈၼႃႇ ၸင်ႇဢဝ်ဝႃႈ မိူင်းႁဝ်းၶႃႈတူၵ်းတႅမ်ႇ ၵႂႃႇႁဵၼ်းၽၢၼ်ႇၵႅၼ်ႇၵႂႃႇႁဵတ်းၼႆ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ပေႃးမီးၶၢဝ်းယၢမ်း ၶၢဝ်းၼႃႈမႃးၵေႃႈ ၵွႆႈႁူပ်ႉထူပ်းၵၼ်ထႅင်ႈၼႆၶႃႈ။ မႂ်ႇသုင်ၶႃႈ။